မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆး ၵေႃႉႁၵ်ႉ လႄႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ။ သဵင်မၼ်းၸွင်ႇပႆႇလင်ၶႃႈ၊ သဵင်မၼ်းၸွင်ႇပႆႇလႆႈယိၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆး ၵေႃႉႁၵ်ႉ လႄႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ။ သဵင်မၼ်း ပႆႇလင်ၶႃႈ၊ သဵင်မၼ်းၸွင်ႇပႆႇလႆႈယိၼ်းၶႃႈ။ မိူဝ်ႈၼႆႉ တေဢဝ်ၶၢဝ်ႇလွင်ႈ ပေႃးၽႂ်ၸႂ်ႉၽူင်း ႁႂ်ႈႁူႉတီႈပွင်ႇမၼ်း ဢၼ်ၼႆႉၶႃႈ ႁူဝ်ၶေႃႈမၼ်း။ ၵူၼ်းၵမ်ႈၼမ် ၵူၼ်းၵူႈၵေႃႉ ၸႂ်ႉၽူင်းၵူႈၵေႃႉ တၢင်းလူဝ်ႇသမ်ႉ လူဝ်ႇၼမ်ၼႃႇ မိူၼ်ၼင်ႇ လုင်းသလႃႇမိူင်းလႄး လႆႈမီးယူႇႁူၵ်းၶိူင်ႈၼႃႇ မီးၽူင်းႁူၵ်းဢၼ် ၽူင်းၸိူဝ်းၼႆႉၼႆႉ ၸႂ်ႉလႆႈယူႇ။ ႁဵတ်းသင်လႄႈ ဝႃႈဢႃႇရူမ်ႇမိူၼ်ၵၼ်ၼႆႉ ၵေႃႈဝႃႈ ဢထိပ်ႉပႄႇမၼ်းမိူၼ်ၵၼ်။ ပေႃးၶႂ်ႈတၢင်းႁၵ်ႉလီ သမ်ႉလူဝ်ႇမီး 624 624 426 ပေႃးၶႂ်ႈတၢင်းႁၵ်ႉလီ ပေႃးၶႂ်ႈႁႂ်ႈမဵတ်ႉတႃႇလီၼႃႇ ပေႃးၶႂ်ႈမဵတ်ႉတႃႇလီ ႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈၸွႆႈလိူဝ်ႁဝ်း သမ်ႉလူဝ်ႇမီး 365 365 6324 ဢၼ်ၼႆႉသမ်ႉ ပဵၼ်ထႅင်ႈမဵဝ်းၼိုင်ႈ။ ပေႃးၶႂ်ႈႁႂ်ႈၼႃႈၵၢၼ်ဢွင်ႇ ႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ႁႂ်ႈမၼ်းဢွင်ႇမႅင်ႇၵူႈမဵဝ်း ပေႃးၼႆသမ်ႉ လူဝ်ႇပဵၼ် 3659999။ ႁဵတ်းသင်လႄႈ ၵဝ်ႈၼႆႉ ပႆႇလူဝ်ႇၼမ်ၼႆ။ တီႈမိူင်းထႆးၼႆႉ တီႈမိူင်းထႆးၼႆႉ ပေႃးမီးၵဝ်ႈသီႇတူဝ်ၼႆႉ ၵႃႈယႂ်ႇလိူဝ်ပိူၼ်ႈၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ႁဵတ်းသင်လႄႈ ၵဝ်ႈသီႇတူဝ်ၼႆႉ ၵႃႈယႂ်ႇလိူဝ်ပိူၼ်ႈလႃႇၼႆ ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ပေႃးဝႃႈၵဝ်ႈၼႆႉ ၸဵမ်မိူဝ်ႈပႆႇမီးၽူင်းၶႃႈ၊ ၸဵမ်မိူဝ်ႈၽူင်းပႆႇပေႃႇၶႃႈ၊ ၸဵမ်မိူဝ်ႈပိူၼ်ႈတႄႇတင်ႈမႃး မိူဝ်ႈမိုၼ်ႇသိုၼ်းၵွၼ်ႇ မိူင်းထႆးမီးမႃးၵေႃႈ ပိူၼ်ႈၵျိူၵ်ႈၵဝ်ႈၶႃႈ။ ပေႃးဝႃႈ ဝူၼ်ႉသင်ဢမ်ႇဢွၵ်ႇၼႆၵေႃႈ ဢဝ်တူဝ်ၵဝ်ႈဝႆႉၵွၼ်ႇၼႃႇ။ ပေႃးၵႂႃႇသိုဝ်ႉထီႇၼႆၵေႃႈဝႃႈ ၸဵၼ်ႇၸႃႇတူဝ်သင်ဢမ်ႇလႆႈ ဢဝ်တူဝ်ၵဝ်ႈဝႆႉၵွၼ်ႇၼႃႇ။ ပေႃးၵႂႃႇသိုဝ်ႉဝိူဝ်းထူဝ်းရသပ်းၼႆၵေႃႈ ၸဵၼ်ႇၸႃႇသင်ဢမ်ႇပွင်ႇ ဢဝ်တူဝ်ၵဝ်ႈဝႆႉၵွၼ်ႇ။ ပေႃးတေၶၢႆၶူဝ်းမဵဝ်းလႂ်ၵေႃႈယဝ်ႉ တေၶၢႆၵႃႈႁိုဝ် ပႆႇၸဵၼ်ႇၸႃႇလႆႈ သႂ်ႇတူဝ်ၵဝ်ႈဝႆႉၵွၼ်ႇ။ တူဝ်ၵဝ်ႈၼႆႉ တိုၼ်းၽင်ယူႇၼႂ်းဢူၵ်းၼႂ်းၸႂ် ႁူဝ်ၸႂ်ပီႈၼွင်ႉၸၢဝ်းၶိူဝ်းထႆး ထႆးမႃးၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ။ ဢၼ်ၼႆႉပဵၼ်လွင်ႈႁၵ်ႉလႄႈ ယူႇၼႂ်းၸႂ်ၵူႈၵေႃႉၵူႈၵူၼ်း။ သမ်ႉမီးတီႈပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်ၼႆၶႃႈဢေႃႈ။ ၵဝ်ႈၼႆႉ သမ်ႉမီးတီႈပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ก้าวหน้า ก้าวหน้า ก้าวหลัง เจริญก้าวหน้า ၼႆၶႃႈဝႃႈ။ เจริญ ၼႆ ပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ ก้าวหน้า ၼႆၵေႃႈ ၵႂႃႇတၢင်းၼႃႈတိၵ်းတိၵ်းၶႃႈ ၵႂႃႇတၢင်းၼႃႈ။ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵႂႃႇတၢင်းၼႃႈတိၵ်းတိၵ်း ၼႆၶႃႈဝႃႈ တူဝ်ၵဝ်ႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉမိူင်းထႆး ပိူၼ်ႈၵျိူၵ်ႈလိူဝ်ပိူၼ်ႈ ပေႃးမီးၵဝ်ႈသီႇတူဝ်ၼႆႉ ၵႃႈလိူဝ်ပိူၼ်ႈ ဢၼ်ၼႆႉၼႃႇ။ ၵမ်းၼႆႉ ပီႈၼွင်ႉတႆးသမ်ႉ ၵျိူၵ်ႈတူဝ်လႂ်ၼႆ ပီႈၼွင်ႉတႆးသမ်ႉ ၵျိူၵ်ႈတူဝ်ႁူၵ်း ၼႆၶႃႈဝႃႈ။ ပီႈၼွင်ႉတႆးၼႆႉ ၵူႈၵေႃႉ ပေႃးမေႃလၢတ်ႈၵႂၢမ်းမႃးယဝ်ႉၼႆ မၼ်းတေလၢတ်ႈဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၼႆၶႃႈ။ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ပီႈၼွင်ႉတႆးၼႆႉၵေႃႈ တင်ႈတႄႇမေႃလၢတ်ႈၵႂၢမ်း တေႃႇလဵၵ်ႉလဵၵ်ႉ ယႂ်ႇယႂ်ႇ ထဝ်ႈထဝ်ႈ ၵူၼ်းၵူႈၵေႃႉ ၶဝ်ၵျိူၵ်ႈတူဝ်ႁူၵ်းၶႃႈ။ ပေႃးဝႃႈႁူၵ်းၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈၼႃႇ ၵူၼ်းတႆးၼႆႉၼႃႇ။ ႁဝ်းမႃးတူၺ်းဢထိပ်ႉပႄႇမၼ်းၼႃႇ တူဝ်ၵဝ်ႈၼႆႉဝႆးၼႃႇ တူဝ်ၵဝ်ႈၼႆႉဝႆး တူဝ်ၵဝ်ႈၼႆႉဝႆး ယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ ၶိုၼ်ႈယႂ်ႇတူဝ်းတွၼ်းၵႂႃႇတၢင်းၼႃႈၼႃႇ။ ဢၼ်ၼႆႉတူဝ်ၵဝ်ႈၼေႃႈ။ ၵမ်းၼႆႉ တူဝ်ႁူၵ်းၼႆႉသမ်ႉ ပေႃးမႃးတူၺ်းဢထိပ်ႉပႄႇသမ်ႉ ဢၼ်ပီႈၼွင်ႉတႆးႁဝ်း ၵျိူၵ်ႈလိူဝ်ပိူၼ်ႈ တူဝ်ႁူၵ်းၼႆႉသမ်ႉ ပွင်ႇဝႃႈ တၢင်းၵျေႃႇ တၢင်းပျေႃႇ တၢင်းၵျေႃႇ တၢင်းပျေႃႇ ထီႉၼိုင်ႈဢေႃႈၶႃႈ။ ပေႃးဝႃႈႁူၵ်းၼႆႉ မၼ်းပွင်ႇဝႃႈ တၢင်းၵျေႃႇ တၢင်းပျေႃႇၼႃႇ။ ငိုၼ်းၼႆႉလႆႈမႃးၶႃႈ ငိုၼ်းၼႆႉႁႃလႆႈထူၼ်ႈၼေႃႈ။ တႄႇဝႃႈလႆႈမႃးယဝ်ႉၼႆႉ ၶိုၼ်းၸႂ်ႉပဵၼ် ဢၼ်တႅၼ်း တၢင်းၵျေႃႇ တၢင်းပျေႃႇ ၶိုၼ်းတိၵ်းတိၵ်းၶႃႈ။ ပေႃးဝႃႈႁူၵ်းၼႆႉ ပေႃးမၼ်းပဵၼ်ႁူၵ်းတူဝ်လဵဝ်ၼႆႉ ပွင်ႇဝႃႈမီးငိုၼ်းၶႃႈၼႃႇ။ ပေႃးဝႃႈမီးႁူၵ်းသွင်တူဝ်ၼႆႉ ႁႃငိုၼ်းလႆႈၼမ်ၵေႃႈၸၢႆႇၼမ် ႁႃငိုၼ်းလႆႈၼမ်ၵေႃႈၸၢႆႇၼမ်ၼႃႇ။ တူဝ်ႁူၵ်းၼႆႉ ပေႃးမၼ်းၼမ်ၼႃႇဢႃႇလႃႇၼႆတႄႉ မၼ်းဢဝ်တၢင်းၵျေႃႇယၢင်ႇလဵဝ်ဢႃႉၼႃႇ။ လွင်ႈတုၵ်ႉၶၼႆႉ မၼ်းဢဝ်ႁႂ်ႈမဵဝ်း ၵၢၼ်ယၢပ်ႇၵေႃႈမၼ်းဝႄႈ ၵၢၼ်ၼၵ်းၵေႃႈမၼ်းဝႄႈ မၼ်းႁဵတ်းဢၼ်ၵျေႃႇ လိူၵ်ႈႁဵတ်းဢၼ်ၵျေႃႇ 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 လိူၵ်ႈႁဵတ်းဢၼ်ငၢႆႈၼႃႇ။ ၼႆႉပဵၼ်တူဝ်ႁူၵ်း။ ၸွင်ႇၵျေႃႇႁႃႉ ၵျေႃႇဢိူဝ်ႈ၊ ၸွင်ႇမီးငိုၼ်းႁႃႉ မီးဢိူဝ်ႈ၊ ၸွင်ႇလီႁႃႉ လီဢိူဝ်ႈ ၼႃႇ။ တူဝ်ႁူၵ်းၼႆႉပဵၼ်ထၢတ်ႈၼမ်ႉ၊ တူဝ်ၵဝ်ႈသမ်ႉပဵၼ်ထၢတ်ႈၾႆး။ ၸင်ႇဝႃႈ ၵူၼ်းၶိူဝ်းလဵဝ်ၵၼ်ၼၼ်ႉၼႆႉ ပီႈၼွင်ႉတႆးၵေႃႈ ပီႈၼွင်ႉထႆးၵေႃႈ ပဵၼ်ၶိူဝ်းလဵဝ်ၵၼ်၊ တႆးတင်းထႆးၼႆႉ ပဵၼ်ၶိူဝ်းလဵဝ်ၵၼ်၊ လၢတ်ႈၵႂၢမ်းၵေႃႈပွင်ႇၵၼ်၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 မိူၼ်ၵၼ်မူတ်း၊ ၵိၼ်ၶဝ်ႈၵိၼ်ၼမ်ႉမိူၼ်ၵၼ်မူတ်း။ ၵူၺ်းၵႃႈၵျိူၵ်ႈ ပီႈၼွင်ႉထႆးသမ်ႉၵျိူၵ်ႈၵဝ်ႈ ပွင်ႇဝႃႈ เจริญก้าวหน้า ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵႂႃႇတၢင်းၼႃႈၼႃႇ။ ပီႈၼွင်ႉထႆးသမ်ႉၵျိူၵ်ႈတူဝ်ၵဝ်ႈ၊ ပီႈၼွင်ႉတႆးသမ်ႉၵျိူၵ်ႈတူဝ်ႁူၵ်းၼႃႇ၊ တူဝ်ႁူၵ်း ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ၵမ်းၼႆႉ ႁဝ်းမႃးဢဝ်တၢမ်ၵၼ်ႁႂ်ႈလႄႈ ဢဝ်မႃးၸပ်းၵၼ်ႁႂ်ႈလူး။ တႆးတင်းထႆးၼႆႉ ၸပ်းၵၼ်ၼႆႉ ၶိုၼ်ႈယႂ်ႇၵမ်းလဵဝ်ၶႃႈ။ မိူၼ်ႁိုဝ်ၶႃႈလႃႇၼႆ ပေႃးဢဝ် 69 ၼၼ်ႉၼႃႇ ပေႃးမီး 69 ဢမ်ႇၼၼ်ၵေႃႈ မီး 96 ပေႃးၼႆ ဢလူဝ်း ငိုၼ်းၼႆႉ ၵႃႈတၼ်းၼိုင်ႈၸၢႆႇဢႃႉ၊ ၸၢႆႇၵႂႃႇ 10,000 ၶိုၼ်းမႃးၶိုၼ်း 10,000၊ ၸၢႆႇၵႂႃႇ 20,000 ၶိုၼ်းမႃး 20,000၊ ၸၢႆႇၵႂႃႇ 100,000 ၶိုၼ်းမႃး 100,000၊ ၸၢႆႇၵႂႃႇ 200,000 ၶိုၼ်းမႃး 200,000 ၼႃႇ။ 0836 0836 6161 331 331။ กรุณาตรวจสอบหมายเลขอีกครั้งค่ะ The number you dialed does not exist. Please check. ၵမ်းၼႆႉ ပီႈၼွင်ႉထႆးၼႆႉ ပိူၼ်ႈၵျိူၵ်ႈတူဝ်ၵဝ်ႈ၊ ၵဝ်ႈၼႆႉဝႆး၊ ၵဝ်ႈၼႆႉ ပူၵ်းပွင်ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵႂႃႇတၢင်းၼႃႈၼႃႇ တူဝ်ၵဝ်ႈၼႆႉၼႃႇ။ ၵမ်းၼႆႉ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ဢၼ်တႆးႁဝ်းၵျိူၵ်ႈလိူဝ်ပိူၼ်ႈသမ်ႉ လူဝ်ႇဢဝ်ၵႂႃႇၸပ်းၵဝ်ႈၶႃႈၼႃႇ။ ၸင်ႇဝႃႈ ပီႈၼွင်ႉတႆးၼႆႉ ပေႃးမႃးၸပ်းၽႂ်ထႆးၼႆႉ ၶိုၼ်ႈယႂ်ႇမႂ်ႇသုင် လၵ်းလႅမ်လိူဝ်ၵဝ်ႇ တၢင်းႁူႉၼမ်လိူဝ်ၵဝ်ႇ လႆႈၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ လႆႈမၢၵ်ႈမီးလိူဝ်ၵဝ်ႇ။ မၼ်းပဵၼ်တူဝ်ႁူၵ်းၼၼ်ႉ မႃးၸပ်းတူဝ်ၵဝ်ႈၼႃႇ။ ဢလူဝ်ႇ ဢလူဝ်ႇလႄႈ ၵူၼ်းတႆးၼႆႉ တိုၼ်းၵျိူၵ်ႈတူဝ်ႁူၵ်းၵူႈတီႈ။ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႃႇ။ ပေႃးမီးတူဝ်ႁူၵ်းတင်းတူဝ်ၵဝ်ႈၸပ်းၵၼ်ၼႆ ငိုၼ်းၼမ်ထူၼ်ႈၼေႃႈ၊ ၸၢႆႇၵႃႈႁိုဝ်ၵေႃႈ ဢမ်ႇသဵင်ႈလႆႈ၊ ၸၢႆႇၵႂႃႇ 10,000 ၶိုၼ်ႈမႃး 10,000၊ ၸၢႆႇၵႂႃႇ 100,000 ၶိုၼ်ႈမႃး 100,000 ၼႃႇ၊ တွင်းဝႆႉလႃႈ။ ပေႃးပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈမီးငိုၼ်း ၸၢႆႇဢမ်ႇသဵင်ႈလႆႈႁေပွၵ်ႈ လူဝ်ႇၵႂႃႇသိုဝ်ႉၼႃႇ တူဝ်ၼပ်ႉ 969999 ၼႃႇ၊ သိုဝ်ႉၸိူင်ႉၼၼ်ၼႃႇ။ ပေႃးႁႃဢမ်ႇလႆႈၼႆၵေႃႈ ဢဝ် 9699 ၵေႃႈပေႃးယဝ်ႉၼႃႇ၊ 9699 ၼႃႇ ၼႃႇ 9699 ဢဝ်ၵႃႈၼႆႉၵေႃႈလႆႈဢႃႇၼႃႇ။ ပေႃးမီးၸိူင်ႉၼႆၼႆ သူၸဝ်ႈၵျေႃႇထူၼ်ႈဢႃႇ လွင်ႈငိုၼ်းၼႆႉ ဢမ်ႇလႆႈမႆႈၸႂ်ႁေပွၵ်ႈၼႃႇ။ ပိူၼ်ႈဝႃႈ ငိုၼ်းၽၢတ်ႇမိုဝ်း ငိုၼ်းၶၢတ်ႇမိုဝ်းၼႃႇ၊ ငိုၼ်းတဵမ်ထူင်တဵမ်ထူင်တႃႇသေႇ ၸၢႆႇၵႃႈႁိုဝ်ၵေႃႈ ဢမ်ႇသဵင်ႈလႆႈ၊ ပေႃးၸၢႆႇဢဝ်မႃးၶိုၼ်း ၼႆႉပဵၼ် 9699 လီၶႃႈ။ ပီႈၼွင်ႉထႆး ၵျိူၵ်ႈတူဝ်ၵဝ်ႈ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵႂႃႇတၢင်းၼႃႈၼႃႇၶႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၵၢဝ်ႈၼႃႈ ၸရိူၼ်းၵၢဝ်ႈၼႃႈၼႃႇ၊ ၵၢဝ်ႈၼႃႈၼႃႇ။ တူဝ်ၵဝ်ႈၼႆႉလီၼႃႇ လီၼႃႇ၊ တူဝ်ၵဝ်ႈၼႆႉ ၵႃႈၵေႃႈၵႃႈၼႃႇ လီၵေႃႈလီၼႃႇ၊ တွင်းဝႆႉၼႃႇ။ ၵမ်းၼႆႉ ပီႈၼွင်ႉထႆး ၵျိူၵ်ႈတူဝ်ၵဝ်ႈ၊ ပီႈၼွင်ႉတႆး ၵျိူၵ်ႈတူဝ်ႁူၵ်း၊ ႁဝ်းလူဝ်ႇဢဝ်ႁူၵ်းၵႂႃႇၸပ်းၵဝ်ႈၶႃႈၼႃႇ။ ပေႃးတႆးဢႃႇ ပေႃးမႃးမိူင်းထႆးၼႆႉ မီးငိုၼ်းၼမ်ၸႃႉၼႃႇ၊ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ႁူၵ်းၵဝ်ႈၼႆႉ ပေႃးၸပ်းၵၼ်ၼႆႉ မီးငိုၼ်းၵမ်းလဵဝ်ဢႃႇ။ ၵမ်းၼႆႉႁမ်ႉ မၢၼ်ႈႁမ်ႉၵျိူၵ်ႈႁင်ၼႆၼေႃႈ၊ မၢၼ်ႈႁမ်ႉၵျိူၵ်ႈႁင်၊ မၢၼ်ႈၼႆႉ ၶဝ်ပေႉလၵ်းလႅမ် ဢေႈ၊ မၢၼ်ႈၼႆႉ ၶဝ်လၵ်းလႅမ်ၼႃႇ ဢေႈ၊ ဢုပ်ႉမိူင်းတႆး ဢုပ်ႉမိူင်းၶၢင် ဢုပ်ႉမိူင်းယၢင်း မိူင်းၶျၢင်း မိူင်းမွၼ်း မိူင်းရၶႅင်ႇ ဢုပ်ႉမူတ်းၼႆႉ။ မၢၼ်ႈၼႆႉ ပေႉလၵ်းလႅမ် ဢေႈ။ ႁဝ်းမႃးတူၺ်းလူး မၢၼ်ႈၼႆႉ ၶဝ်ၵျိူၵ်ႈႁင် ဢေႈ၊ ၼႂ်းတူဝ်ၼပ်ႉ ၼႂ်းႁူဝ်ၸႂ်မၢၼ်ႈ ၼႂ်းလိူတ်ႈမၢၼ်ႈ တင်ႈတႄႇၵိူတ်ႇမႃး တေႃႇၵေႃႉယႂ်ႇ တေႃႇထဝ်ႈတေႃႇတၢႆၼႆႉ မၢၼ်ႈၼႆႉ ၶဝ်ၵျိူၵ်ႈႁင်ၶႃႈၼႆ ႁဝ်းတေတူၺ်းၼေႃႈ။ မၢၼ်ႈၼႆႉ လၵ်းလႅမ်ၼႃႇ ႁဝ်းၵႂႃႇတူၺ်းၶဝ်လူး၊ ႁဝ်းၵႂႃႇလွမ်တူၺ်းၼေႃႈ။ ပူႇသြႃႇမိူင်းလီ တေပႃးသူၸဝ်ႈၵႂႃႇတူၺ်းမၢၼ်ႈ။ ဢလူဝ်း မၢၼ်ႈၼႆႉ ၶဝ်ၵျိူၵ်ႈတူဝ်ႁႃႈၶႃႈဢေႃႈ ၼႃႇ၊ မၢၼ်ႈၼႆႉ ၶဝ်ၵျိူၵ်ႈတူဝ်ႁႃႈၶႃႈ။ ၼိုင်ႈ သွင် သၢမ် သီႇ ႁႃႈ၊ မၢၼ်ႈၶဝ်ၵျိူၵ်ႈတူဝ်ႁႃႈၼႃႇ၊ မၢၼ်ႈၶဝ်ၵျိူၵ်ႈတူဝ်ႁႃႈ။ ၸဝ်ႈဝႃႈ မၢၼ်ႈၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ လၵ်းလႅမ်ၼႃႇ၊ လႅတ်းၼႃႇ ၼႃႇ၊ တၢင်းလၵ်း တၢင်းလႅတ်း မၢၼ်ႈၼႆႉ လၵ်းၼႃႇ လႅတ်းၼႃႇၼႆႉ ၶဝ်ၸႂ်ႉတူဝ်ႁႃႈၶႃႈဢေႃႈ။ ႁဵတ်းသင်တူဝ်ႁႃႈၼႆႉ ဢထိပ်ႉပႄႇဝႃႈႁိုဝ်ၶႃႈလႃႇ တူဝ်ႁႃႈၼႆႉ ၼႃႇ၊ ဢထိပ်ႉပႄႇပွင်ႇဝႃႈႁိုဝ်ၶႃႈ တူဝ်ႁႃႈ။ လုင်းသြႃႇမိူင်းလီ တေတၢင်ႇလၢတ်ႈၼႄ ၽူႈထွမ်ႇငိၼ်းၶဝ် တူဝ်ႁႃႈၼႆႉ မၼ်းလီထူၼ်ႈဢႃႉ၊ မၼ်းလီလိူဝ်ပိူၼ်ႈဢႃႉ။ မိူၼ်ၸိူင်ႉၼင်ႇ ပလိၵ်ႈၵႃးၼၼ်ႉၶႃႈ သူၸဝ်ႈၶႂ်ႈႁူႉၵေႃႈ ၵႃးၼႆႉ ပေႃးႁဝ်းႁေႃႈလူင်းၵႂႃႇ ပေႃးႁေႃႈၵႃးၼႆႉ ပေႃးႁဝ်းလူဝ်ႇၵိုတ်းၼႆ ႁဝ်းလူဝ်ႇယဵပ်ႇပလိၵ်ႈႁႂ်ႈၼႆၶႃႈ။ ပေႃးယဵပ်ႇပလိၵ်ႈၵေႃႈ ၵိုတ်းၵမ်းလဵဝ်ၶႃႈ။ လူတ်ႉသၢင်ႇၵႄႇၵေႃႈမီးပလိၵ်ႈ၊ သပိၼ်းၵေႃႈမီးပလိၵ်ႈ၊ ၵႃးၵေႃႈမီးပလိၵ်ႈ၊ ၶိူင်ႈမိၼ်ၵေႃႈမီးပလိၵ်ႈ။ ပေႃးဢမ်ႇမီးပလိၵ်ႈၼႆ ၵိုတ်းဢမ်ႇလႆႈလူးၼႃႇ။ တူဝ်ႁႃႈၼႆႉ မၼ်းလီၼႃႇ၊ ယဝ်ႉၵေႃႈ မၼ်းလမ်ႇလွင်ႈၼႃႇ ၼႃႇ၊ လမ်ႇလွင်ႈၼႃႇ၊ မၼ်းဢယေးယႂ်ႇၼႃႇ၊ လမ်ႇလွင်ႈၼႃႇ။ တူဝ်ႁႃႈၼႆႉ လူဝ်ႇမီးၵူႈၵေႃႉ။ မၼ်းပဵၼ် တူဝ်ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ ၼႆၶႃႈဢေႃႈ။ တူဝ်ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ ၼႆၶႃႈဢေႃႈ ၼႃႇ။ တွင်းဝႆႉလီလီ။ တူဝ်ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ ၼႃႇ။ မၢၼ်ႈၼႆႉ ၶဝ်ၵျိူၵ်ႈတူဝ်ႁႃႈႁႂ်ႈပိူၼ်ႈ။ မိူဝ်ႈႁဝ်းၶႃႈၵႂႃႇလႄႇတီႈမိူင်းမၢၼ်ႈၼႆႉ ႁဝ်းၵႂႃႇတွင်ႈၶွင်လွင်းၼႃႇ၊ ၶွင်လွင်းလူင် ဢၼ်ပိူၼ်ႈႁဵတ်းဝႆႉတီႈၼႂ်းမိူင်းမၢၼ်ႈၼၼ်ႉ မၼ်းပဵၼ်ဢွင်ႇတဵင်းမိၼ်ႉ မၼ်းပဵၼ်ၵူၼ်းမိၵ်ႉထီႇလႃႇ မၼ်းပဵၼ်တႆးၵေႃႉၶႃႈၼႆႉၼႃႇ ပဵၼ်မၢၼ်ႈၼႃႇၶႃႈ။ ဢူႈပေႃႈမၼ်းၸိုဝ်ႈ ဢူးဝိၼ်းမိၼ်ႉ ႁဝ်းၵႂႃႇၸွမ်းၵၼ်။ မၼ်းပႃးႁဝ်းၵႂႃႇဝႃႈ ၼႆႉ ၶွင်လွင်းမိူင်းမၢၼ်ႈၼႆႉ ဢၼ်ၼႆႉယႂ်ႇလိူဝ်ပိူၼ်ႈဢႃႉ မၼ်းဝႃႈၸိူင်ႉၼၼ်ၼႃႇ။ ၶွင်လွင်းၼႆႉ ပိူၼ်ႈႁဵတ်းဝႆႉႁိင်ႇလူင်ၼႆႉ ႁိင်ႇၼႆႉယႂ်ႇၼႃႇ။ မၼ်းဝႃႈ ၼႆႉ ဢဝ်သၢၵ်ႇမႃးမၢင်လင်လင်ဢႃႉ ၸိုဝ်ႈသဵင်လင်ဢိူဝ်ႈ ၼႆဝႃႈ။ ဢဝ်သၢၵ်ႇ ပိူၼ်ႈဝႆႉသၢၵ်ႇတႃႇတေတွင်ႈၼၼ်ႉၼႃႇ ဢဝ်သၢၵ်ႇမႃးမၢင်ႁႅင်းႁႅင်းဢႃႉ တေၸိုဝ်ႈသဵင်လင်ၼႆဝႃႈ။ မၢင်တၢင်းလင်ၵေႃႈလႆႈ မၢင်ပၢၵ်ႇၵေႃႈလႆႈ မၢင်တၢင်းၼွၵ်ႈၵေႃႈလႆႈ တၢင်းၼႂ်းၵေႃႈလႆႈ ယႂ်ႇၼႃႇ။ ၵမ်းၼႆႉ မၼ်းလၢတ်ႈဝႃႈ ၼႄႈ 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 တူၺ်းလီလီ ၼႆဝႃႈ။ တူဝ်သင် ၼႆဝႃႈ။ မၼ်းပဵၼ်တူဝ်ႁႃႈလၢႆလၢႆၶႃႈ တီႈၶွင်လွင်းၶဝ်ၼၼ်ႉၶႃႈၼႃႇ တူဝ်ႁႃႈလၢႆလၢႆၶႃႈ။ ပေႃးၽႂ်ဢမ်ႇယုမ်ႇၵေႃႈ ၵႂႃႇလႄႇမိူင်းမၢၼ်ႈတႄႉလႄႈ။ ပေႃးၵႂႃႇလႄႇမိူင်းမၢၼ်ႈၼႆႉ ပေႃးၵႂႃႇတူၺ်းတီႈၶွင်လွင်းၶဝ် ဢၼ်ယႂ်ႇယႂ်ႇၼၼ်ႉ တႅမ်ႈဝႆႉတူဝ်ႁႃႈလၢႆလၢႆၶႃႈၼႃႇ၊ တူဝ်ႁႃႈလၢႆလၢႆဢႃႉ။ ဢၼ်ပိူၼ်ႈဢဝ်သၢၵ်ႇၵႂႃႇပတ်ႉသႂ်ႇ ၵၼႆၼၼ်ႉၼႃႇ ဢႃးလူဝ်း သဵင်ၵွင်ႈႁူႉႁူၵမ်းလဵဝ်ဢႃႉ။ ဢၼ်ၼၼ်ႉၼႃႇ ၶွင်လွင်းလူင်ဢႃႉ ပိူၼ်ႈဝႃႈႁိင်ႇလူင်ဢႃႉၼေႃႈ၊ ပဵၼ်တူဝ်ႁႃႈလၢႆလၢႆၶႃႈ ၶဝ်တွင်းဝႆႉၼႃႇ။ တူဝ်ႁႃႈၼၼ်ႉၼႃႇ ပဵၼ်တူဝ်မၢၼ်ႈ၊ မၢၼ်ႈၼႆႉၶဝ်ၵျိူၵ်ႈႁႃႈၼႃႇ၊ မၢၼ်ႈၼႆႉၶဝ်ၵျိူၵ်ႈႁႃႈ။ ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇၼႃႇၶႃႈ ဝႃႈမီးသတိ။ တူဝ်ႁႃႈၼႆႉ ပဵၼ်ထၢတ်ႈလိၼ်ၼႃႇ၊ တူဝ်ႁႃႈၼႆႉ ပဵၼ်ထၢတ်ႈလိၼ်၊ တူဝ်ႁူၵ်းသမ်ႉ ပဵၼ်ထၢတ်ႈၼမ်ႉ၊ တူဝ်ၵဝ်ႈသမ်ႉ ပဵၼ်ထၢတ်ႈၾႆးၼႃႇ၊ တူဝ်သၢမ်သမ်ႉ ပဵၼ်ထၢတ်ႈလူမ်းၼႃႇ။ ပေႃးႁဵတ်းပဵၼ် လိၼ် ၼမ်ႉ လူမ်း ၾႆးၼႆၵေႃႈ 3 6 5 9 ဢၼ်ၼႆႉ ပဵၼ်လိၼ် ၼမ်ႉ လူမ်း ၾႆးဢဝ်ၼႃႇ။ တူဝ်သၢမ် ပဵၼ်ထၢတ်ႈလူမ်း၊ တူဝ်ႁႃႈ ပဵၼ်ထၢတ်ႈလိၼ်၊ တူဝ်ႁူၵ်း ပဵၼ်ထၢတ်ႈၼမ်ႉ၊ တူဝ်ၵဝ်ႈ ပဵၼ်ထၢတ်ႈၾႆး။ လိၼ် ၼမ်ႉ လူမ်း ၾႆး 3 6 5 9 ၼႃႇ ပဵၼ်ထၢတ်ႈလေးပႃးၼႆႉၼႃႇ 3 6 5 9 ၵႃႈၼၼ်ႉၼႆႉ ထၢတ်ႈလေးပႃးလဵဝ်ၼႆႉ လိၼ် ၼမ်ႉ လူမ်း ၾႆး။ မၢၼ်ႈၼႆႉ ၶဝ်ၵျိူၵ်ႈတူဝ်ႁႃႈ၊ ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ။ တီႈမိူင်းထႆးၼႆႉ ဢၼ်သြႃႇဢၼ်သွၼ်တူဝ်ၼပ်ႉ တွၼ်ႈတႃႇၸႂ်ႉၼႂ်းမၢႆၽူင်းၼႆႉ သြႃႇမိူင်းထႆးသွၼ်ဝႃႈ တူဝ်ႁႃႈၼႆႉ မိူၼ်ၼင်ႇ ယႃသႃမၼ်းပၸမ်ႇပၢၼ်ႈ ၼႆဝႃႈဝႃႈ။ တူဝ်ႁႃႈၼႆႉ မိူၼ်ၼင်ႇ ယႃသႃမၼ်းပၸမ်ႇပၢၼ်ႈ ၼႆဝႃႈ။ မၼ်းလၢတ်ႈဝႃႈ ပေႃးၵႂၢမ်းတႆးဝႃႈ တူဝ်ႁႃႈၼႆႉ လမ်ႇလွင်ႈလိူဝ်ပိူၼ်ႈ၊ တူဝ်ႁႃႈၼႆႉ ဢယေးယႂ်ႇလိူဝ်ပိူၼ်ႈ၊ မိူၼ်ၼင်ႇ ဢီႈယႃလီ ၵိုၵ်းႁိူၼ်းၼၼ်ႉဢေႃႈ။ ႁိူၼ်းၼိုင်ႈလင် လူဝ်ႇမီးဢီႈယႃလီ ၵိုၵ်းႁိူၼ်းဝႆႉ။ ႁိူၼ်းၼိုင်ႈလင် လူဝ်ႇမီးဢီႈယႃလီ ၵိုၵ်းႁိူၼ်းဝႆႉၼႃႇ ဝႃႈၸိူင်ႉၼၼ်။ ပေႃးၽႂ်ၸႂ်ႉတူဝ်ၼပ်ႉ မၢႆၽူင်း မၢႆထူဝ်းရသပ်းၵေႃႈ တူဝ်ႁႃႈၼႆႉ လူဝ်ႇလႆႈမီးၼိုင်ႈတူဝ် ၵူႈၵေႃႉဢေႃႈ ၼႃႇ။ မၼ်းသွၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ သြႃႇမိူင်းထႆးၼႆႉ သြႃႇသွၼ်တူၺ်း မၢႆၽူင်း မၢႆတူဝ်ၼပ်ႉ ၸိုဝ်ႈသဵင်လင်ထူၼ်ႈၵေႃႉၼႆႉ မၼ်းဝႃႈ တူဝ်ႁႃႈၼႆႉ လူဝ်ႇလႆႈမီးတူဝ်ၼိုင်ႈဢေႃႈ ၼႃႇ ယႃႇပေလုတ်ႈလႃးလႃး ၼႆဝႃႈ။ မၼ်းသွၼ်ၸိူင်ႉၼၼ်ၼႃႇ။ တူဝ်ႁႃႈၼႆႉ ပဵၼ်ထၢတ်ႈလိၼ် ၼႃႇ၊ တူဝ်ႁႃႈပဵၼ်ထၢတ်ႈလိၼ်၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်သၢမ်ပဵၼ်ထၢတ်ႈလူမ်း။ ပေႃးႁဝ်းမႃးမီးၼႂ်းမၢႆၽူင်းႁဝ်း ပေႃးၼႆ ပေႃးႁဝ်းမီး 3 6 5 9 9 9 9 9 9 ပေႃးၸိူင်ႉၼႆတႄႉ ၼႃႇ ယုၵ်ႉပၼ်သွင်ၼိဝ်ႉၵမ်းလဵဝ် ၼႃႇ ယုၵ်ႉပၼ်သွင်ၼိဝ်ႉၵမ်းလဵဝ် လီထူၼ်ႈ ၼႃႇ လီထူၼ်ႈ ၼႃႇ လီထူၼ်ႈဢႃႉ လီတႄႉတႄႉၵမ်းလဵဝ် ၼႃႇ။ ၵမ်းၼႆႉ ၼႆၸိူင်ႉႁိုဝ်ၵေႃႈ လႆႈ မိူဝ်ႈၵႆႈတႄႉ ၵမ်းတေႁေႃးၼႄ လွင်ႈဝႃႈ ထၢတ်ႈတူဝ်ၼပ်ႉ မိူဝ်ႈၵႆႈၼႆႉ လႆႈသိုပ်ႇဢွၵ်ႇမႃး ၼႂ်းဢူၵ်းၼႂ်းၸႂ်ဝႃႈ လၢတ်ႈဢွၵ်ႇတၢင်ႇပျႃး ၽူႈထွမ်ႇငိၼ်းၶဝ် လွင်ႈမိူင်းလႂ်ၵျိူၵ်ႈတူဝ်သင်ၼႆ မီးထႅင်ႈမိူင်းၼိုင်ႈၼႃႇ ၸပ်းမိူင်းႁဝ်း ၼႆႉၵေႃႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင် မိူဝ်ႈလဵဝ်ၼႆႉ ပဵၼ်ၽြႃးဢဵၵ်ႇ ၽႂ်ၵေႃႈၶႂ်ႈႁဵတ်းၵေႃႉၶဝ်ၼႃႇ ၸိုဝ်ႈသဵင်ၶဝ်ၵေႃႈလင်ဢႃႈ တေႃႈလဵဝ်ၼႆႉ မၢၵ်ႈမီးၼႃႇ။ မိူင်းၼၼ်ႉၼႃႇ ယူႇၸပ်းမိူင်းတႆး ၶဝ်သမ်ႉၵျိူၵ်ႈတူဝ်သင်ၼႆ ႁဝ်းၵႂႃႇတူၺ်းၼေႃႈ ႁဝ်းၵႂႃႇတူၺ်း။ မိူဝ်ႈၵႆႈၼႆႉ ႁဝ်းတူၺ်းမိူင်းတႆး ၵျိူၵ်ႈတူဝ်ႁူၵ်း၊ တူၺ်းမိူင်းထႆး ၵျိူၵ်ႈတူဝ်ၵဝ်ႈ၊ တူၺ်းမိူင်းမၢၼ်ႈ ၵျိူၵ်ႈတူဝ်ႁႃႈ ၼႃႇ။ ၵူၼ်းၼႂ်းမိူင်းဢၼ်ၵျိူၵ်ႈလိူဝ်ပိူၼ်ႈ လႄႈ ၶဝ်ၸႂ်ႉၵိုၵ်းၼိူဝ်ႉလိူတ်ႈႁူဝ်ၸႂ်မႃး တင်ႈတႄႇလႂ်တႄႇလႂ် တေႃႇထိုင်တေႃႈလဵဝ် လႄႈ ဝၼ်းမိူဝ်းၼႃႈ တေႃႇၶဵင်ႇၵမ်ႇၽႃႇ ၶဝ်ၵေႃႈတိုၼ်းၵျိူၵ်ႈၸိူင်ႉၼႆ။ ၵူၼ်းၼႆႉ ပေႃးၵျိူၵ်ႈၵေႃႈ မၼ်းလႅၵ်ႈလၢႆႈဢႃႈ။ မိူင်းထႆးၵေႃႈ ၵျိူၵ်ႈတူဝ်ၵဝ်ႈ၊ မိူင်းတႆးၵေႃႈ ၵျိူၵ်ႈတူဝ်ႁူၵ်း၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၼႃႇ။ ႁဝ်းၵႂႃႇတူၺ်းထႅင်ႈမိူင်းၼိုင်ႈ ၸပ်းမိူင်းတႆးႁဝ်း ပဵၼ်မိူင်းဢၼ်မၢၵ်ႈမီးၵႄႈ တေႃႈလဵဝ်ၼႆႉ ၵၢၼ်မၢၵ်ႈမီးၶဝ်ၶိုၼ်ႈ ၼႃႇ ၵူၼ်းၶဝ်ၵေႃႈၼမ် ၼႃႇ။ တႆးႁဝ်းလုၵ်ႉၵၼ်ၼၼ်ႉမႃး ၼႆဝႃႈ ၼႂ်းသိုၵ်းပိုၼ်းၼႃႇ။ ႁဝ်းမိူဝ်းတူၺ်းမိူင်းၼၼ်ႉၼေႃႈ မိူဝ်းတူၺ်းဝၢၼ်ႈၵဝ်ႇမိူင်းလင်တႆးႁဝ်း ၵူၼ်းမိူင်းၼၼ်ႉၼၼ်ႉ ၶဝ်ၵျိူၵ်ႈတူဝ်ပႅတ်ႇၼႆၶႃႈဝႃႈ။ ၵူၼ်းမိူင်းၼၼ်ႉ ၶဝ်ၵျိူၵ်ႈတူဝ်ပႅတ်ႇ ၼႃႇ။ ပေႃးဝႃႈ လၢတ်ႈၵႂၢမ်းၶဝ်ဝႃႈ ပႅတ်ႇၼႆႉ ပွင်ႇဝႃႈႁိုဝ်ၼႆ မၼ်းၵေႃႈမီးတီႈပွင်ႇ မိူၼ်ၼင်ႇပီႈၼွင်ႉထႆးဝႃႈ တူဝ်ၵဝ်ႈ ၸရိူၼ်းၵၢဝ်ႈၼႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇတူဝ်းတွၼ်း။ တူဝ်ႁူၵ်း ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ လီၶိုၼ်ႈ လီၶိုၼ်ႈ ၼႃႇ။ တူဝ်ႁႃႈ မီးသတိပၺ်ႇၺႃႇ ၼႃႇ ဢထိပ်ႉပႄႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ မိူင်းဢၼ်ၵျိူၵ်ႈတူဝ်ပႅတ်ႇၼႆႉ တေဝႃႈႁိုဝ်ၼႆ ၵႂၢမ်းၶဝ် သထေး ၼႆဝႃႈ ၼႃႇ။ တူဝ်ပႅတ်ႇၼႆႉ သထေး ၶဝ်ၵျိူၵ်ႈတူဝ်ပႅတ်ႇလႄႈပိူၼ်ႈဢႃႈ။ ပေႃးပႅတ်ႇမီးႁႄသီႇတူဝ်ၼႆ ၶဝ်ၶႅၼ်းၵျိူၵ်ႈဢႃႈ မိူင်းၼႆႉသမ်ႉ ၼႃႇ။ တေပဵၼ်မိူင်းလႂ်ၼေႃႈ ၼႃႇ။ ဝၢႆႇမိူဝ်းၵႂႃႇတၢင်းၼိူဝ် ပဵၼ်ၽၢႆႇၼိူဝ်ႁဝ်းၼၼ်ႉလႄႈ ပိူၼ်ႈႁွင်ႉဝႃႈ မိူင်းၶႄႇ ၼႃႇ မိူင်းၶႄႇ။ မိူင်းၶႄႇၼႆႉ ၼႂ်းမိူင်းၶႄႇၼႆႉ ၶဝ်ၵျိူၵ်ႈတူဝ်ပႅတ်ႇ ၼႃႇႁႃႉ ၶဝ်ၵျိူၵ်ႈတူဝ်ပႅတ်ႇ။ မီးလၢၼ်ႉၶၢႆတၢင်းၶၢႆ ဢၼ်ၶၢႆၶိူင်ႈလဵၵ်းၵူႈမဵဝ်းၶႃႈၼႃႇ။ ၶႃႈၶဝ်ႈၵႂႃႇၼႂ်းၽူင်းႁႂ်ႈလႄႈ ၶႃႈတူၺ်းၶိူင်ႈလဵၵ်း ၼႂ်းမိူင်းၶဝ် ဢၼ်ၶဝ်ၶၢႆၼႃႇ။ တီႈလၢၼ်ႉၶိူင်ႈလဵၵ်းၼၼ်ႉ မီး 84 တူဝ်ၶႃႈ။ တႅမ်ႈဝႆႉတီႈလၢၼ်ႉၵမ်းလဵဝ် တႅမ်ႈဝႆႉတီႈႁူဝ်ၼႃႈလၢၼ်ႉၵမ်းလဵဝ် တႅမ်ႈဝႆႉ 84 တူဝ်။ ၼႆႉပဵၼ်လၢၼ်ႉလဵၵ်း ဢၼ်ၶိုၼ်ႈၸိုဝ်ႈ။ မၼ်းမႃးလူင်းတိုၼ်းမိူင်းထႆးၼႆႉ လၢၼ်ႉပွင်ပဵၼ်ႁဵင်ႁဵင်လၢၼ်ႉၶႃႈ လၢၼ်ႉၼႆႉၼႃႇ။ ယဝ်ႉၵေႃႈ ၽုၺ်ႇလၢၼ်ႉဝႆႉၵူႈတီႈ လၢၼ်ႉၶၢႆလဵၵ်းမၼ်းၼႆႉ လဵၵ်းသဵၼ်ႈ ဢၼ်ပိူၼ်ႈႁဵတ်းၵေႃႇသၢင်ႈၼႆႉၶႃႈ ႁဵတ်း ပိူၼ်ႈႁဵတ်းႁိူၼ်းၼႆႉၶႃႈ။ လၢၼ်ႉမၼ်းၼႆႉ သႂ်ႇ 84 တူဝ်။ ၵမ်းၼႆႉသမ်ႉ မိူင်းၶႄႇၼႆႉသမ်ႉ ဢၼ်ပဵၼ်သထေးလူင်ၼႃႇ ဢၼ်ပဵၼ်သထေးလူင် မိူဝ်ႈလဵဝ်ၼႆႉ မႅၼ်ႈၽွင်းလိုဝ်းလင်ၼၼ်ႉ ပိူၼ်ႈႁွင်ႉဝႃႈ ၸဵၵ်ႉမႃႇၼႃႇ ၸဵၵ်ႉမႃႇ။ ၸဵၵ်ႉမႃႇၼႆႉ မၼ်းၵေႃႈ တင်ႈၸိုဝ်ႈမၼ်းႁွင်ႉဝႃႈႁိုဝ်ၼႆ 1688 ၼႃႇၶႃႈၼႃႇ 1688 မၼ်းတင်ႈၸိုဝ်ႈလၢၼ်ႉမၼ်း ၸိုဝ်ႈသႅင်ႇမၼ်းၼႃႇ 1688 ၼႃႇ။ ပေႃးဝႃႈၸိူင်ႉၼၼ် ႁဝ်းႁူႉဝႃႈ မိူင်းၶဝ်ၼၼ်ႉ ၵျိူၵ်ႈပႅတ်ႇၼမ်လိူဝ်ပိူၼ်ႈၼႃႇ ၼႂ်းတူဝ်ပႅတ်ႇၼႃႇ ဢၼ်ၵျိူၵ်ႈလိူဝ်ပိူၼ်ႈၼႃႇ ၵျိူၵ်ႈမိူင်းလႂ်မိူင်းၼၼ်ႉ ဢမ်ႇမိူၼ်ၵၼ်ၼႃႇ။ တူဝ်ပႅတ်ႇၼႆႉ ၶႂ်ႈတႅမ်ႈႁိုဝ်တႅမ်ႈ မၼ်းတေႁူပ်ႉၵၼ်ၶိုၼ်းလႄႈၼႃႇ။ ႁဝ်းၸၢမ်းတႅမ်ႈတူဝ်ပႅတ်ႇလႄႈ တႅမ်ႈႁဵတ်းၼႆ တႅမ်ႈႁဵတ်းၼႆၼႃႇ မိူၼ်ၵၼ်ၶႃႈ။ တႅမ်ႈႁဵတ်းၼႆ တႅမ်ႈႁဵတ်းၼႆ မၼ်းပဵၼ်ဝႃႉသွင်တူဝ်ၸပ်းၵၼ်ဝႆႉၼႃႇ။ မၼ်းပဵၼ်ထူင်ငိုၼ်းၼႃႇၶႃႈ တူဝ်ပႅတ်ႇၼႆႉ ႁၢင်ႈလီလိူဝ်ပိူၼ်ႈၼႃႇ။ မိူင်းၶဝ်ၼႆႉၵျိူၵ်ႈ ယဝ်ႉၵေႃႈ ပွင်ႇဝႃႈပဵၼ်သထေးၼႃႇ ပဵၼ်ၵူၼ်းမီး မီးငိုၼ်း မီးငိုၼ်းၼႃႇ။ ဢၼ်တႆးတင်းထႆးၵျိူၵ်ႈၼႆႉ ပဵၼ်တူဝ်လဵဝ်ၵၼ်ၼႃႇ။ ပေႃးဝႃႈ ၵွၵ်းႁူဝ်မိူၼ်ၵၼ်ၵူၺ်း။ ပေႃးတႅမ်ႈတူဝ်ၵဝ်ႈၼႆၵေႃႈ တႅမ်ႈႁဵတ်းၼႆၵူၺ်း ၼႆႉပဵၼ်တူဝ်ၵဝ်ႈ။ ပေႃးတႅမ်ႈတူဝ်ႁူၵ်းၵေႃႈ တႅမ်ႈႁဵတ်းၼႆၵူၺ်း။ လႆႈဝႃႈ ၵွင်ႉဢဝ်ၵွၵ်းႁူဝ်လူင်း ၵွင်ႉဢဝ်ၵွၵ်းႁူဝ်ၶိုၼ်ႈၼႃႇ ႁူၵ်းတင်းၵဝ်ႈၼႆႉ မၼ်းတူဝ်လဵဝ်ၵၼ်ၼႃႇ မိူၼ်ၵၼ်လီလီ။ ပေႃးပဵၼ်ၵဝ်ႈၵေႃႈ ဢဝ်ႁူဝ်ဢွၼ်တၢင်းလူင်းႁၢင်ၼႃႇ။ ပေႃးပဵၼ်ႁူၵ်းသမ်ႉ ဢဝ်ႁူဝ်ဢွၼ်တၢင်းႁၢင်ၶိုၼ်ႈၽႃႉ ႁဵတ်းၼႆၵူၺ်း။ ၼႆႉၵေႃႈ လွင်ႈတၢင်းႁူႉၵပ်းၵၢႆႇလူၺ်ႈ တူဝ်ၼပ်ႉဢၼ်ပိူၼ်ႈၵျိူၵ်ႈ ႁႄႈလႄႈ ၵျိူၵ်ႈတႄႉၵျိူၵ်ႈဝႃႈ ႁႂ်ႈၸႂ်ႉပဵၼ် ၼႂ်း ဢၼ်ႁဝ်းလႆႈၼုၵ်ႉၼူ ဢၼ်ႁဝ်းလႆႈႁူႉ လွင်ႈတႄႉၶဝ် ၸမ်ႁဝ်း ႁဝ်းၵေႃႈၸမ်ၶဝ် ၶဝ်ၵေႃႈၸမ်ႁဝ်းၼႃႇၼေႃႈ။ မိူင်းတႆးတင်းမိူင်းမၢၼ်ႈၵေႃႈ မၼ်းတေယူႇၵၼ်ၵႂႃႇၶဵင်ႇၵမ်ႇၽႃႇ။ မၼ်း မိူင်းတႆးၵွၼ်းၶေႃမႃးၵေႃႈ မၼ်းၵေႃႈပဵၼ်မိူင်းၸပ်းၵၼ် ပဵၼ်မိူင်းပီႈမိူင်းၼွင်ႉၵၼ်။ မိူင်းၶႄႇၵေႃႈ တင်းမိူင်းတႆးၵေႃႈ ယူႇၸပ်းၵၼ်ၶဵင်ႇၵမ်ႇၽႃႇ။ မိူင်းတႆးၵွၼ်းၶေႃမႃးၵေႃႈ ပဵၼ်မိူင်းတႆးတင်းမိူင်းၶႄႇ မိူင်းႁိမ်းႁွမ်းၵၼ် မိူင်းပီႈမိူင်းၼွင်ႉၵၼ်။ မိူင်းထႆးၼႆႉၵေႃႈ ပဵၼ်မိူင်းပီႈမိူင်းၼွင်ႉၵၼ်။ မိူင်းတႆးၵွၼ်းၶေႃမႃးၵေႃႈ မၼ်းၵေႃႈယူႇပဵၼ်မိူင်းပီႈမိူင်းၼွင်ႉၵၼ် မိူင်းႁိမ်းႁွမ်းၼႃႇ။ မၼ်းၵေႃႈ ၸိူင်ႉၼႆၼႆႉ မိူဝ်းၼႃႈမႃးၵေႃႈ ႁူႉၵႃႈ မၼ်းၵေႃႈတေယူႇၵၼ်မိူၼ်ပီႈမိူၼ်ၼွင်ႉၵႂႃႇၶဵင်ႇၵမ်ႇၽႃႇၵူၺ်းၼႃႇ။ ၵမ်းၼႆႉ သိုပ်ႇသေၼႆႉ ၶႃႈတေဢၢၼ်ႇလွင်ႈထၢတ်ႈ ပေႃးဝႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လႆႈႁူႉဝႃႈ ၶႃႈၸႂ်ႉတူဝ်ၼပ်ႉၼႆႉ ထၢတ်ႈပဵၼ်ထၢတ်ႈဢီႈသင်ၼႆ ၶႃႈတေဢၢၼ်ႇဢဝ် ႁႂ်ႈယဝ်ႉႁေလႃႈၼႃႇ။ မိူဝ်ႈဝႃးၶႃႈဝႃႈ ၶႃႈတေဢၢၼ်ႇပဵၼ်သီႇတွၼ်ႈ ၶႃႈမႃးဝူၼ်ႉတူၺ်းဝႃႈ ပေႃးဢၢၼ်ႇပဵၼ်တွၼ်ႈပဵၼ်တွၼ်ႈႁႂ်ႈၼၼ်ႉၵေႃႈ မၼ်းတေဢမ်ႇၵပ်းဢမ်ႇတၢမ်းၵၼ်ၼႃႇ။ ပေႃးဝႃႈ ၶႃႈတေဢၢၼ်ႇႁႂ်ႈယဝ်ႉ မိူဝ်ႈၼႆႉၼႃႇ ထွမ်ႇၸွမ်းၵၼ်တူၺ်းၶႃႈ မႂ်ႇသုင်ၶႃႈ။ တူဝ်ၼိုင်ႈ ပဵၼ်ထၢတ်ႈၾႆးၼႃႇ၊ တူဝ်ၼိုင်ႈပဵၼ်ထၢတ်ႈၾႆး၊ တူဝ်သွင်ပဵၼ်ထၢတ်ႈလိၼ်၊ တူဝ်သၢမ်ပဵၼ်ထၢတ်ႈလူမ်း၊ တူဝ်သီႇပဵၼ်ထၢတ်ႈၼမ်ႉ၊ တူဝ်ႁႃႈပဵၼ်ထၢတ်ႈလိၼ်၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်ၸဵတ်းပဵၼ်ထၢတ်ႈၾႆး၊ တူဝ်ပႅတ်ႇပဵၼ်ထၢတ်ႈၶမ်း။ ဢၼ်ၼႆႉပဵၼ်ငဝ်ႈၶၢမ်ႇပိုၼ်ႉ ၼႂ်းပီႈၼွင်ႉတႆးႁဝ်း မၵ်းမၼ်ႈဝႆႉ။ ၵမ်းၼႆႉသိုပ်ႇ ပေႃးဝႃႈတူဝ်လဵဝ်ၼႆႉ မၼ်းတိုၼ်းလီတိၵ်းတိၵ်းဢႃႉ၊ မၼ်းဢမ်ႇမီးပျႃႉသၼႃႇသင် ဢမ်ႇမီးပၼ်ႁႃသင် ပေႃးတူဝ်လဵဝ်ၼႆႉ။ ၼိုင်ႈ တႃဝၼ်း၊ သွင် လိူၼ်၊ ၼိုင်ႈ တႃဝၼ်း၊ သွင် လိူၼ်၊ ၼိုင်ႈ ပဵၼ်ပေႃႈ၊ သွင် ပဵၼ်မႄႈ၊ သၢမ် ၵႅၼ်ႇၶႅင်၊ သီႇ လွင်ႈလၢတ်ႈလွင်ႈၸႃလီ၊ ႁႃႈ သတိပိင်ႇၺႃႇလီ၊ ႁူၵ်း မီးငိုၼ်း၊ ၸဵတ်း ပဵၼ်ၵူၼ်းၵႆႉ၊ ပႅတ်ႇ ပဵၼ်သထေး၊ ၵဝ်ႈ ၶိုၼ်ႈယႂ်ႇမႂ်ႇသုင် တွင်းဝႆႉၸိူင်ႉၼႆၵူၺ်းလႃႈၼႃႇ။ ၵမ်းၼႆႉ ႁဝ်းမႃးသိုပ်ႇ 11 ၼႃႇ၊ 11 11 ၵေႃႈ 11 ပဵၼ်ထၢတ်ႈၾႆး၊ 12 21 ၶဝ်မၵ်းမၼ်ႈပဵၼ်ထၢတ်ႈၼမ်ႉ၊ 13 31 မၵ်းမၼ်ႈပဵၼ်ထၢတ်ႈၾႆး၊ 14 41 မၵ်းမၼ်ႈပဵၼ်ထၢတ်ႈၾႆး၊ 15 51 မၵ်းမၼ်ႈပဵၼ်ထၢတ်ႈၾႆး၊ 16 61 မၵ်းမၼ်ႈပဵၼ်ထၢတ်ႈၾႆး၊ 17 71 မၵ်းမၼ်ႈပဵၼ်ထၢတ်ႈၾႆး၊ 18 81 မၵ်းမၼ်ႈပဵၼ်ထၢတ်ႈၾႆး၊ 19 91 မၵ်းမၼ်ႈပဵၼ်ထၢတ်ႈၶမ်း၊ 20 မၵ်းမၼ်ႈပဵၼ်ထၢတ်ႈမႆႉ၊ 20 02 ပဵၼ်ထၢတ်ႈမႆႉ။ 01 ထၢတ်ႈၾႆး၊ 02 ထၢတ်ႈမႆႉ၊ 03 ထၢတ်ႈမႆႉ၊ 04 ထၢတ်ႈမႆႉ။ 05 ထၢတ်ႈမႆႉ၊ 06 ထၢတ်ႈမႆႉ၊ 07 ထၢတ်ႈလိၼ်၊ 08 ထၢတ်ႈၶမ်း၊ 09 ထၢတ်ႈမႆႉ၊ 02 20 ထၢတ်ႈမႆႉ၊ 21 12 ထၢတ်ႈၼမ်ႉ၊ 22 ထၢတ်ႈၼမ်ႉ၊ 23 32 ထၢတ်ႈၾႆး၊ 24 42 ထၢတ်ႈၼမ်ႉ၊ 25 52 ထၢတ်ႈလိၼ်။ 26 62 ထၢတ်ႈၼမ်ႉ၊ 27 72 ထၢတ်ႈၼမ်ႉ၊ 28 82 ထၢတ်ႈၼမ်ႉ၊ 29 92 ထၢတ်ႈၼမ်ႉ၊ 30 03 ထၢတ်ႈမႆႉ၊ 31 13 ထၢတ်ႈၾႆး၊ 32 23 ထၢတ်ႈၾႆး၊ 33 ထၢတ်ႈၾႆး၊ 34 ထၢတ်ႈၾႆး၊ 35 ထၢတ်ႈလိၼ်၊ 35 53၊ 36 ထၢတ်ႈၾႆး၊ 37 ထၢတ်ႈလိၼ်၊ 38 ထၢတ်ႈၶမ်း၊ 39 ထၢတ်ႈၶမ်း၊ 40 40 ထၢတ်ႈမႆႉ၊ 41 ထၢတ်ႈၾႆး၊ 42 ထၢတ်ႈၼမ်ႉ၊ 43 ထၢတ်ႈၾႆး၊ 44 ထၢတ်ႈမႆႉ၊ 45 ထၢတ်ႈလိၼ်၊ 46 ထၢတ်ႈၼမ်ႉ၊ 47 ထၢတ်ႈလိၼ်၊ 48 ထၢတ်ႈမႆႉ၊ 49 ထၢတ်ႈမႆႉ၊ 50 ထၢတ်ႈမႆႉ၊ 51 ထၢတ်ႈလိၼ်၊ 52 ထၢတ်ႈလိၼ်၊ 53 ထၢတ်ႈလိၼ်၊ 54 ထၢတ်ႈလိၼ်၊ 55 ထၢတ်ႈလိၼ်၊ 56 ထၢတ်ႈၼမ်ႉ၊ 57 ထၢတ်ႈလိၼ်၊ 58 ထၢတ်ႈၶမ်း၊ 59 ထၢတ်ႈလိၼ်၊ 60 ထၢတ်ႈမႆႉ၊ 61 ထၢတ်ႈၾႆး၊ 62 ထၢတ်ႈၼမ်ႉ၊ 63 ထၢတ်ႈၾႆး၊ 64 ထၢတ်ႈမႆႉ၊ 65 ထၢတ်ႈၼမ်ႉ၊ 66 ထၢတ်ႈၼမ်ႉ၊ 67 ထၢတ်ႈၼမ်ႉ၊ 68 ထၢတ်ႈၼမ်ႉ၊ 69 ထၢတ်ႈၼမ်ႉ၊ 70 ထၢတ်ႈလိၼ်၊ 71 ထၢတ်ႈၾႆး၊ 72 ထၢတ်ႈၼမ်ႉ၊ 73 ထၢတ်ႈလိၼ်၊ 74 ထၢတ်ႈလိၼ်၊ 75 ထၢတ်ႈလိၼ်၊ 76 ထၢတ်ႈၼမ်ႉ၊ 77 ထၢတ်ႈလိၼ်၊ 78 ထၢတ်ႈလိၼ် ၵၼ်ႇတေႃးၶႃႈ၊ 78 ထၢတ်ႈၶမ်း၊ 79 ထၢတ်ႈၶမ်း၊ 80 08 ထၢတ်ႈၶမ်း၊ 81 18 ထၢတ်ႈၾႆး၊ 82 28 ထၢတ်ႈၼမ်ႉ၊ 8338 ထၢတ်ႈၶမ်း၊ 8448 ထၢတ်ႈမႆႉ၊ 8558 ထၢတ်ႈၶမ်း၊ 8668 ထၢတ်ႈၶမ်း၊ 8778 ထၢတ်ႈၶမ်း၊ 88 ထၢတ်ႈၶမ်း၊ 8998 ထၢတ်ႈၶမ်း၊ 9009 ထၢတ်ႈမႆႉ၊ 9119 ထၢတ်ႈၶမ်း၊ 9229 ထၢတ်ႈၼမ်ႉ၊ 9339 ထၢတ်ႈၶမ်း၊ 9449 ထၢတ်ႈမႆႉ၊ 9559 ထၢတ်ႈလိၼ်၊ 9669 ထၢတ်ႈၼမ်ႉ၊ 9779 ထၢတ်ႈၶမ်း၊ 9889 ထၢတ်ႈၶမ်း၊ 99 ထၢတ်ႈၶမ်းၼႃႇ၊ 99 ထၢတ်ႈၶမ်း။ ၼႆႉ သင်ဝႃႈ ၽႂ်လႂ်ၶႂ်ႈတူၺ်းဝႃႈ မၢႆၽူင်းဢၼ်ၸဝ်ႈၵဝ်ႇၸႂ်ႉၼၼ်ႉ ပဵၼ်ထၢတ်ႈသင်ၼႆၵေႃႈ တူၺ်းႁင်းၵူၺ်းၽႂ်ၵူၺ်းမၼ်းၼႃႇ။ ပေႃးဝႃႈ လုင်းသြႃႇမိူင်းလီ သြႃႇမိူင်းလီ ပေႃႈသြႃႇမိူင်းလီ လႆႈတၢင်ႇပျႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ယဝ်ႉ ဢဝ်ၵႂႃႇတူၺ်းႁင်းၵူၺ်းၼႃႇ တူၺ်းႁင်းၵူၺ်း။ ပေႃးဝႃႈ ၶႂ်ႈမီးမၢႆၽူင်းၶႅမ်ႉၶႅမ်ႉၵေႃႈ ၵႂႃႇသိုဝ်ႉႁင်းၵူၺ်း ၵႂႃႇသိုဝ်ႉတီႈလႂ်ၵေႃႈလႆႈ လိူၵ်ႈသိုဝ်ႉဢၼ်လီမၼ်း။ ပေႃးဝႃႈ လုင်းသြႃႇလၢတ်ႈၼႄမူတ်းဢႃႉ ၼႂ်းဢူၵ်းၼႂ်းသႆႈၼႆႉ ဢမ်ႇၵိုတ်းသင်ဢိတ်းဢႃႉ ဢမ်ႇလႆႈၵိုတ်းဝႆႉသင် တၢင်ႇပျႃးၼႄသူၸဝ်ႈသဵင်ႈသဵင်ႈ။ ပေႃးသူၸဝ်ႈၶႂ်ႈမီးငိုၼ်းၼမ် ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း ယဝ်ႉၵေႃႈ ႁဵတ်းသင်ၵေႃႈ ၵႄႈၵူႈမဵဝ်းၼႆၵေႃႈ ထွမ်ႇလုင်းသြႃႇလၢတ်ႈႁေၵေႃႈ ၵႂႃႇသိုဝ်ႉႁင်းၵူၺ်း။ မိူဝ်ႈၵႆႈၼႆႉလၢတ်ႈ တူဝ်ၼပ်ႉဢၼ်ၶႅမ်ႉလိူဝ်ပိူၼ်ႈၼႆႉၼႃႇ တူဝ်ၼပ်ႉဢၼ်ၶႅမ်ႉလိူဝ်ပိူၼ်ႈ 36599 ၼႃႇ 36599 9999 ၵဝ်ႈမီးသီႇတူဝ်ၼိုင်ႈၶႅၼ်းလီ ၵဝ်ႈမီးသီႇတူဝ်ၼိုင်ႈၶႅၼ်းလီၼႃႇ။ ၵူၺ်းၵႃႈ ၵဝ်ႈၼႆႉ မိူင်းၼႆႉတႄႉ ၶဝ်ဝႃႈ သွင်တူဝ်ၼႆႉ လီလိူဝ်ပိူၼ်ႈဢႃႉ။ ပေႃးဢဝ်ဢၼ်ႁဝ်းပဵၼ်သြႃႇဝႃႈတႄႉၼႃႇ ပေႃးဢဝ်ပေႃႈသြႃႇဝႃႈၵႃႈၼႃႇ ဢဝ်ပေႃႈသြႃႇဝႃႈတႄႉ ႁႅင်းလႄႈ ဢဝ်သွင်တူဝ်ၼႆႉ လီလိူဝ်ပိူၼ်ႈၼႆ။ မႆႉထူႇၼႆႉ မၼ်းမီးသွင်ဢၼ်ၵၼ်ၼႃႇ။ ပေႃးသွင်ဢၼ်ၼႆႉ ၵိပ်းၵိၼ် ၵိပ်းၵိၼ် ၵိပ်းၵိၼ်။ ဢၼ်ပဵၼ်သီႇတူဝ်ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ ဢၼ်ၼၼ်ႉ မၼ်းပဵၼ်သုၼ်ႇတူဝ်ၶဝ်ၼႃႇ သုၼ်ႇတူဝ်ၶဝ် ၶဝ်ၵျိူၵ်ႈၼႃႇ။ တႄႇဝႃႈ ပေႃးပဵၼ်တူဝ်လုင်းသြႃႇၼႆႉ ပေႃးပဵၼ်တူဝ်လုင်းသြႃႇ သုၼ်ႇတူဝ်ၵေႃႉလဵဝ်ၼႃႇ ၶၵ်ႉၶၵ်ႉၵေႃႉလဵဝ်ၼႆႉ ၶႃႈတေဢဝ် ၵဝ်ႈသွင်တူဝ်ၸပ်းၵၼ်။ ပေႃးဝႃႈ မႆႉထူႇၼႆႉ မၼ်းမီးသွင်တူဝ်ၵူၺ်း ၵိပ်းၵိၼ် ၵိပ်းၵိၼ်။ ပေႃးသွင်တူဝ်ၸပ်းၵၼ်ၼႆႉ ၶႃႈၵျိူၵ်ႈလိူဝ်ပိူၼ်ႈဢႃႉ။ ၶႃႈတေၵျိူၵ်ႈ 99 ၵျိူၵ်ႈလိူဝ်ပိူၼ်ႈဢႃႉ 99 ၼႆႉ။ ဢီႈသင်ၸပ်းၵေႃႈလႆႈၼႃႇ ဢီႈသင်မႃးၸပ်းၵေႃႈလႆႈ ၵူၺ်းၼႃႇ ႁႂ်ႈပဵၼ် 99 ၵေႃႈ ဢီႈသင်မႃးၸပ်းၵေႃႈလႆႈ။ ပေႃးဝႃႈ ဢထိပ်ႉပႄႇမၼ်းပွင်ႇဝႃႈ ၵဝ်ႈၼႆႉ ၵျႃႉၼႃႇ၊ ၵဝ်ႈၼႆႉ လီၼႃႇ၊ ၵဝ်ႈၼႆႉ ၶိုၼ်ႈယႂ်ႇမႂ်ႇသုင် တူဝ်းတွၼ်းၵူႈမဵဝ်းၼႃႇ လီၵူႈမဵဝ်း မၢၵ်ႈမီးၵူႈမဵဝ်း။ ပေႃးဝႃႈလုင်းသြႃႇ ပေႃးပဵၼ် ပေႃးတေၵႂႃႇႁႃသိုဝ်ႉမႂ်ႇ ပေႃးလုင်းသြႃႇတေၵႂႃႇသိုဝ်ႉဝႃႈ ငိုၼ်းၼႆႉ ႁႂ်ႈမီးၼမ်ၼမ်ဢေႃႈ တေၵႂႃႇသိုဝ်ႉၸိူင်ႉႁိုဝ်ၼႆၵေႃႈ လုင်းသြႃႇတေၵႂႃႇသိုဝ်ႉ 9699 ၼႃႇ 9699 ႁႂ်ႈပဵၼ်ၵဝ်ႈသွင်တူဝ် ႁဵတ်းၼႆၵူၺ်းၼႃႇ။ ပေႃးဝႃႈ ၶႂ်ႈမီးငိုၼ်း ၸႂ်ႉၸၢႆႇဢမ်ႇသဵင်ႈလႆႈၵေႃႈ ပေႃးဝႃႈ ၶႃႈၶႂ်ႈပဵၼ်ၵူၼ်းမေႃလၢတ်ႈၵႂၢမ်း ႁႂ်ႈလၢတ်ႈသင်ၵေႃႈ ႁႂ်ႈၶႃႈဝူၼ်ႉလႆႈ ၸဵၼ်းၸႃးလႆႈ ၶႃႈၶႂ်ႈပဵၼ်ၵူၼ်းမေႃလၢတ်ႈၵႂၢမ်းဢေႃႈ ပေႃးဝႃႈၼႆၵေႃႈ တေၵႂႃႇသိုဝ်ႉၼႃႇ တေၵႂႃႇသိုဝ်ႉ 7899 5499 ၼႃႇ 7899 7899 5499 ၼႃႇ ႁဵတ်းၼႆၵႃႈ ၶႅမ်ႉထူၼ်ႈၼႃႇ 7899 5499 ဢလူဝ်း ပေႃးသိုဝ်ႉလႆႈၼႆတႄႉ ၵိၼ်ၸွမ်းသူပ်း ဢမ်ႇသဵင်ႈလႄႈ။ ပိူၼ်ႈဝႃႈ သူပ်းႁႃလဵင်ႉတွင်ႉဢႃႈ လိၼ်ႉပဵၼ်ၶမ်းဢႃႈ။ ပေႃးလႆႈသိုဝ်ႉၸိူင်ႉၼႆလႆႈတႄႉ။ ပေႃးဝႃႈ 5499 ၼႆႉ မၼ်းပၼ်ဢၵျူဝ်းပိင်ႇၺႃႇၼႃႇ ပိင်ႇၺႃႇ တၵ်ႉၵပိင်ႇၺႃႇၼႆႉ မႃးဝႆးၼႃႇ။ ဢၼ်လူဝ်ႇလၢတ်ႈထၢင်ႇၵွင်ႈ ပွင်ႇမႃးၵမ်းလဵဝ် ၸႂ်ပွင်ႇၸႂ်လႅင်း လူဝ်ႇလၢတ်ႈမဵဝ်းလႂ်ၵေႃႈ ပေႃႇမႃးၵမ်းလဵဝ်ၼႃႇ။ 5499 ၼႆႉ သုတ်းယွတ်ႈဢႃႇ။ ၵႂၢမ်းတႆးပိူၼ်ႈဝႃႈ သုတ်းယွတ်ႈၼႆႉ လီထူၼ်ႈဢႃႇ။ လီလိူဝ်ပိူၼ်ႈဢႃႇ ၼႆၼႃႇ ၵႂၢမ်းတႆးဝႃႈ လီလိူဝ်ပိူၼ်ႈဢႃႇၼႃႇ။ ပေႃးမိူင်းထႆးၼႆႉ ၶဝ်ဝႃႈ သုတ်းယွတ်ႈဢႃႇ။ ပေႃးသုတ်းယွတ်ႈၼႆႉ လီလိူဝ်ပိူၼ်ႈဢႃႇ ၼႆၼႃႇ ၵႂၢမ်းတႆးၶဝ် လီလိူဝ်ပိူၼ်ႈႁႃႉၼႆ ဢိူဝ်ႈ လီလိူဝ်ပိူၼ်ႈဢႃႇ ၼၼ်ႉၼႃႇ။ ၼႆႉ ပေႃးၵႂၢမ်းထႆးၼႆႉ ၶဝ်တေဝႃႈ ဢၼ်ၼႆႉ သုတ်းယွတ်ႈႁႃႉၼႆ ဢိူဝ်ႈ သုတ်းယွတ်ႈဢႃႇ။ ပေႃးသုတ်းယွတ်ႈၼႆတႄႉ ၶဝ်ဝႃႈ လီလိူဝ်ပိူၼ်ႈၼၼ်ႉၼႃႇ ၼႃႇ။ ပေႃးသုတ်းယွတ်ႈၼႆႉ ပဵၼ်ၸိူင်ႉၼၼ်။ မၼ်းလူဝ်ႇပဵၼ်ၵဝ်ႈသွင်တူဝ်ၸပ်းၵၼ်ၼႃႇ။ ပေႃးသုၼ်ႇတူဝ်ၶႃႈၵျိူၵ်ႈတႄႉ ၶႃႈႁၼ်ပီႈၼွင်ႉ ၵူၼ်းမိူင်းၵႃလိၵုၼ်ႁဵင်ဢႃႉ မၼ်းမႃးႁဵတ်းပၢႆးမၢၵ်ႈမီးတီႈၼႆႈၼႆႉ မၼ်းမႃးသိုဝ်ႉ 78999 ၼႃႇ 78999 တူဝ်ၼပ်ႉမၼ်းၼႆႉ။ မိူဝ်ႈလဵဝ်ၼႆႉ မၼ်းမီးၵႃးသွင်ၵၼ်းၼႃႇ မီးလူတ်ႉယူင် မီးလူတ်ႉၾူဝ်းဝိၼ်းၼႆႉ သွင်ၵၼ်းၼႃႇ။ ႁိူၼ်းၵေႃႈသိုဝ်ႉလႆႈ ဢလူဝ်ႇ ၶၢႆၶူဝ်းၼႆႉ ၶၢႆလီၼႃႇ ၼႃႇ ၶၢႆလီၼႃႇ တၢင်းၵႃႉတၢင်းၶၢႆလီၼႃႇ။ ဢၼ်ၼႆႉ လုင်းသြႃႇႁၼ်မၼ်း ႁၼ်မၼ်းဝႃႈ ပိူဝ်းထူဝ်းၼႆႉ ၶႃႈလႅၵ်ႈမၼ်းၼမ်ၼႃႇဝႃႈ ၵူၺ်းၵႃႈ ဢၼ်တူဝ်လဵဝ်ၼႆႉ ၵျႃႉလိူဝ်ပိူၼ်ႈဢႃႉ ဝႃႈၼၼ်ၼႃႇ။ ၶႃႈၸႂ်ႉတူဝ်လဵဝ်ၼႆႉ ၵျႃႉလိူဝ်ပိူၼ်ႈဢႃႉ မၼ်းလႆႈလိုဝ်ႈႁိူဝ်ႉဝႃႈ ဝႃႈ တင်ႈတႄႇ မၼ်းလႆႈႁွင်ႉၵူၼ်းမႃးၸွႆႈၼႃႇၼေႃႈ ႁွင်ႉလုၵ်ႈၸၢင်ႈမႃးၸွႆႈႁေ ႁွင်ႉဢၼ်လုၵ်ႈလၢၼ်လၢၼ်ၸိူဝ်းၼႆႉမႃးၸွႆႈဢႃႉ မၼ်းလႆႈၽၢႆႇၵႃႉၽၢႆႇၶၢႆၶဝ်ၼႆႉ။ ပေႃးဝႃႈၵၢၼ်ၵႃႉၶၢႆတူဝ်လဵဝ်ၼႆႉ မၼ်းလႆႈသူင်ႇၶိူဝ်းလီႇ သူင်ႇပႆသၼီးၼႃႇ သူင်ႇ ႁေႃႇႁႅဝ်ၵႂႃႇသူင်ႇ ႁေႃႇႁႅဝ်ၵႂႃႇသူင်ႇ ဢၼ်လႆႈလႅၼ်ႈတင်းဝၼ်းတင်းဝၼ်းဢႃႉ။ ပိူၼ်ႈမႃးသိုဝ်ႉၵႃႈႁိူၼ်းမိူဝ်ႈလဵဝ်ၼႆႉ ပေႃးၶႂ်ႈလႆႈႁၢင်ႈၵေႃႈ ပိူၼ်ႈတေတႅမ်ႈမႃးႁႂ်ႈဝႃႈ ဢဝ်ၼႆႉ ဢဝ်ၼႆႉ ဢဝ်ၼႆႉၼႆ ႁဝ်းသမ်ႉလူဝ်ႇလႆႈႁေႃႇၶႅမ်ႉၶႅမ်ႉ ႁႅဝ်ၵႂႃႇသူင်ႇၼႃႇ။ တႄႇဝႃႈၶၢႆလီၼႃႇ။ ပေႃးႁဝ်းသိုဝ်ႉမၢႆၽူင်းၼႆႉ ဢဝ်ဢွၵ်ႇသၢမ်တူဝ်ၼႃႇ ဢဝ်ဢွၵ်ႇသၢမ်တူဝ် ဝႆႉပဵၼ်ငဝ်ႈမၼ်း သၢမ်တူဝ်ၼၼ်ႉ ႁႂ်ႈဝႆႉၼႂ်းၸႂ်ႁဝ်းသၢမ်တူဝ်။ တင်ႈတႄႇတူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ႁႂ်ႈပဵၼ်တူဝ်မဵတ်ႉတႃႇၼႃႇ ႁႂ်ႈပဵၼ်တူဝ်မဵတ်ႉတႃႇ။ ပေႃးၸိူင်ႉၼႆၼႆ သူၸဝ်ႈဢွင်ႇၵူႈၵေႃႉၼႃႇ မၢၵ်ႈမီးၵူႈၵေႃႉၼႃႇ မၢၵ်ႈမီးၵူႈၵေႃႉ။ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ႁႂ်ႈပဵၼ်မဵတ်ႉတႃႇ။ ပေႃးလိူဝ်ၼၼ်ႉၵေႃႈ ႁႂ်ႈပဵၼ်တူဝ်ငိုၼ်း တူဝ်ငိုၼ်း တူဝ်ငိုၼ်းၵႂႃႇလႃႈၼႃႇ။ ပေႃးဝႃႈ တူဝ်ထီႉၼိုင်ႈ တူဝ်ထီႉသွင် တူဝ်ထီႉသၢမ်ၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ ရႁတ်ႉမၼ်းၼႃႇ ရႁတ်ႉမၼ်း ရႁတ်ႉမၼ်း ဢၼ်ဝႃႈၼၼ်ႉ 089 099 095 096 097 098 099 091 097 ၼႆႉပိူၼ်ႈႁွင်ႉဝႃႈ ရႁတ်ႉမၼ်း။ ဢၼ်ၼႆႉ မၼ်းပၼ်ဢၵျူဝ်းၼႆတႄႉ ဢမ်ႇၸႂ်ႈပၼ်ဢိူဝ်ႈ တႄႇဝႃႈ မၼ်းၼၢၼ်းၼႃႇ မၼ်းၼၢၼ်း ၼၢၼ်း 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 ဢမ်ႇႁူႉဝႃႈ တေမႃး 10 ပီတၢင်းၼႃႈပုၼ်ႉၵေႃႈ ဢမ်ႇႁူႉၼႃႇ။ ဢၼ်ပၼ်ဢၵျူဝ်းလိူဝ်ပိူၼ်ႈၼႆႉ မၼ်းပဵၼ်ပၢႆပုၼ်ႉၼႆႉ မၼ်းပဵၼ်ပၢႆၼႃႇ။ တူဝ်ထီႉၼိုင်ႈ ဢၼ်တီႈပၢႆမၼ်းၼၼ်ႉၼႃႇ ဝႆးလိူဝ်ပိူၼ်ႈၼႃႇ တူဝ်ၼၼ်ႉ။ ပေႃးတူဝ်ထီႉၼိုင်ႈၼၼ်ႉ ပဵၼ်တူဝ်ႁူၵ်း ပေႃးၼႆၵေႃႈ ပေႃးၸႂ်ႉမိူဝ်ႈၼႆႉ မီးငိုၼ်းမိူဝ်ႈၼႆႉ ၸႂ်ႉမိူဝ်ႈၽုၵ်ႈ မီးငိုၼ်းမိူဝ်ႈၽုၵ်ႈဢႃႈ။ မၼ်းတေတင်ႈတႄႇတူဝ်ၼိုင်ႈၼၼ်ႉ ၼပ်ႉမႃး ၵမ်းၵူႈ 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 ၶဝ်ႈမႃးၸူးရႁတ်ႉမၼ်းၼႃႇ ၼႃႇ။ တူၺ်းမၢႆၽူင်းၼႆႉ လူဝ်ႇလႆႈတူၺ်းဢဝ်တၢင်းပၢႆသုတ်းမၼ်းၼၼ်ႉ ၶဝ်ႈမႃးၵမ်းၵူႈ ၵမ်းၵူႈ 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 မႃးၸူးရႁတ်ႉမၼ်း ၼၼ်ႉၼႃႇ လၢႆးတူၺ်းမၼ်းၼႃႇ။ တူဝ်လဝ်ႈ ရႃႇသႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ တူဝ်ႁဝ်းႁေ လၢပ်ႈႁဝ်းႁေ ပၢႆးယူႇလီႁဝ်းႁေ ၵၢၼ်ငိုၼ်းႁဝ်းႁေ လွင်ႈဢုပ်ႇလၢတ်ႈႁဝ်းႁေၼႃႇ တူၺ်းၶဝ်ႈမႃးပဵၼ်ၵူႈ ပဵၼ်ၵူႈ ပဵၼ်ၵူႈ ႁႂ်ႈမၼ်းပဵၼ်ဢၼ်သလႃႇပေႇတၢင်ႇၶဝ်ၼပ်ႉဝႃႈ ဝၼ်းမႅၼ်ႈၵၼ် ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ဢၼ်ဝႃႈၼၼ်ႉၼႃႇ ႁႂ်ႈမႅၼ်ႈၸိူင်ႉၼၼ်။ သြႃႇပေႇတၢင်ႇၼႆႉ ၶဝ်တေၼပ်ႉ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ၼႆႉၸႃႉ။ ႁဝ်းဝႃႈ ၵႂၢမ်းတႆးႁဝ်းၵေႃႈ တေဝႃႈ 15 24 36 78 46 56 96 26 32 8 28 98 59 69 ႁဵတ်းၼႆ ၼပ်ႉပဵၼ်ဢၼ်တူဝ်လီ တူဝ်လီၼႆႉ ႁႂ်ႈၶဝ်ႈမႃး ၶဝ်ႈမႃး ၶဝ်ႈမႃး ၶဝ်ႈမႃးၸူးရႁတ်ႉမၼ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ပေႃးႁဝ်းပေႃးႁူႉဝႃႈ ဢေႃႈ ႁဝ်းၶႂ်ႈပဵၼ်ၵူၼ်းမီးငိုၼ်း ႁဝ်းလူဝ်ႇသိုဝ်ႉတူဝ်ငိုၼ်း တူဝ်ငိုၼ်း တူဝ်ငိုၼ်းဢႃႈ ပေႃးႁဝ်းၶႂ်ႈပဵၼ်ၵူၼ်းမီးငိုၼ်း။ ၵူၺ်းၵႃႈ ပေႃးႁဝ်းလူဝ်ႇမီးႁႅင်း ပေႃးႁဝ်းလူဝ်ႇမီးႁႅင်းတူဝ်ႁႅင်းၸႂ် ထၢတ်ႈၸႂ်ၵႅၼ်ႇၶႅင် ပၢႆးၸႂ်ၵႅၼ်ႇၶႅင် ပၼ်ၼႆတႄႉ ႁဝ်းသမ်ႉလူဝ်ႇသၢမ်ၼႃႇ တူဝ်သၢမ် လူဝ်ႇမီးတူဝ်သၢမ်။ သၢမ်ၼႆႉ မၼ်းပၼ်လွင်ႈၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် မိူၼ်ၸိူင်ႉၼင်ႇ ၵူၼ်းပိတ်ႉပေႃႇလုင်းၶဝ် ၵူၼ်းလဵၼ်ႈၶူၼ်ၵႆႇၶဝ် ၵူၼ်းလဵၼ်ႈႁႅင်းၶဝ်ၼႃႇ ၵူႈမဵဝ်းမဵဝ်း လူဝ်ႇလႆႈမီးသၢမ်။ သၢမ် တေၵႂႃႇယူႇၸွမ်းသင်ၵေႃႈလႆႈ သၢမ်ၼႆႉ မၼ်းပၼ်ဢဵၼ်ႁႅင်းၼႃႇ။ မိူၼ်ၸိူင်ႉၼင်ႇ 36 633 ၼႆၼေႃႈ 6335 ၼႃႇ 6335 3365 ၼၼ်ႉၼႆႉ ပုၼ်ႈတႃႇၵူၼ်းဢွၵ်ႇႁႅင်းၼႃႇ ပေႃႉၶူၼ်ၵႆႇၼႄႇ ပိတ်ႉပေႃႇလုင်းၼႄႇ ၼႆၼႃႇ လဵၼ်ႈႁႅင်းၼႄႇ ၼႃႇ သၢမ်ၼႆႉ မၼ်းပဵၼ်ႁႅင်းၵႅၼ်ႇၶႅင် ႁႅင်းတူဝ်ၼႃႇ ႁႅင်းတူဝ်ၵႅၼ်ႇၶႅင် လွင်ႈယုၵ်ႉၼၵ်း ႁဵတ်းၵၢၼ်ၵျၢမ်း ဢၼ်ၸႂ်ႉႁႅင်းတူဝ်ႁႅင်းၶိင်းၼၼ်ႉၼႃႇ သၢမ်ၼႆႉၼႃႇ။ ပေႃးႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ဢၼ်ၼႆႉ ႁဝ်းၸမ်လူဝ်ႇၸႂ်ႉပိင်ႇၺႃႇ ဢွၵ်းဢေႃပိင်ႇၺႃႇ ၺၢၼ်ႇပိင်ႇၺႃႇ ဢၼ်ၼႆႉသမ်ႉ လူဝ်ႇလႆႈမီး 62 26 46 64 56 65 96 69။ ပေႃးဝႃႈ ဢထိပ်ႉပႄႇ ပေႃး 26 ၼႆႉ မေႃၵပ်းသိုပ်ႇ မေႃဢုပ်ႇမေႃလၢတ်ႈၼႃႇ။ ပေႃး 46 ၼႆႉ ဢုပ်ႇသင်ၵေႃႈ ၶႅမ်ႉၼႃႇ လူဝ်ႇလွင်ႈဢုပ်ႇၼႆႉတႄႉ မေႃဢုပ်ႇ ၵူၼ်းထွမ်ႇသမ်ႉ ပေႃးဢမ်ႇၸၢင်ႈလုၵ်ႉလႆႈဢႃႇ 46 ၼႃႇ။ 56 ၼႆႉသမ်ႉ မေႃလၢတ်ႈၼႃႇ မေႃလၢတ်ႈ ပဵၼ်ၵူၼ်းမေႃလၢတ်ႈ 56 ၼႆႉသမ်ႉ 56 65 မိူၼ်ၵၼ်ၼႃႇ 46 64 သမ်ႉၸၢင်ႈမဵဝ်းၼႃႇ။ တႄႇဝႃႈ ပေႃး 96 69 သမ်ႉ ဢၼ် ငိုၼ်းၵေႃႈမီး ၸႂ်ၵေႃႈ ပေႃးပွင်ပႃးၵဝ်ႈၼႆႉ ပွင်ပႃးၵဝ်ႈမႃးၸပ်းၽႂ်ၼႆႉ မၼ်းပွင်ႇဝႃႈ ၸႂ်လႅင်း မီးတၢင်းဢွၵ်ႇတႃႇသေႇ ၵႄႈၶႆပၼ်ႁႃလႆႈတႃႇသေႇ ၵႄႈလိတ်ႈပၼ်ႁႃလႆႈတႃႇသေႇ မီးပျႅတ်ႉထၼႃႇႁၢင်ႈမႃးၵေႃႈ ၵႄႈလႆႈမူတ်းဢႃႈ။ ပွင်မႃးမီးတူဝ်ၵဝ်ႈၼႆႉ ၸင်ႇဝႃႈပိူၼ်ႈဢဝ် 1599 ၼႃႇ ၵႄႈၼႃႇ 1599 ပေႃးဝႃႈ 15 ၼၼ်ႉ မၼ်းထတ်းသၢင်ဢႃႈ 15 ၼႆႉ ထတ်းသၢင်ဢႃႈ တႅပ်းတတ်းဢႃႈ ထတ်းသၢင်လႆႈဢႃႈ 15 ၼႆႉ သေၵမ်းၼႆႉ တူဝ်ႁႃႈၼႆႉ ပဵၼ်သတိပၺ်ႇၺႃႇ၊ တူဝ်ၵဝ်ႈၼႆႉ မၼ်းပဵၼ်ဢၼ်ဝႆးငႆႈ ဝႆး ဝႆး ဝႆး။ မိူၼ်ၸိူင်ႉၼင်ႇ ႁဝ်းႁေႃႈၵႃးၼႆႉ ပေႃးႁဝ်းယဵပ်ႇႁႅင်းႁႅင်းၼႆၵေႃႈ ၼိုင်ႈၶႅၼ်းၵႂႃႇဝႆးၼၼ်ႉၼႃႇ။ ႁဝ်းတေယဵပ်ႇပၢၵ်ႇမၼ်းၵေႃႈယဝ်ႉ ယဵပ်ႇၵႃႈႁိုဝ်ၵေႃႈယဝ်ႉ ပေႃးယဵပ်ႇႁႅင်းႁႅင်းၼႆၵေႃႈ ၵႃးႁဝ်းၵေႃႈၵႂႃႇဝႆးၼၼ်ႉၼႃႇ။ ၵဝ်ႈၼႆႉပဵၼ်တူဝ်ဝႆးၶႃႈ။ ၵဝ်ႈၼႆႉ ပွင်ႇဝႃႈ သဵၼ်ႈတၢင်းဢွၵ်ႇ မီးတႃႇသေႇ မီးၵူႈမဵဝ်းၼႃႇ။ ပေႃးသူၸဝ်ႈၶႂ်ႈဝႃႈ ၶႃႈၶႂ်ႈပဵၼ်ၵူၼ်း ဢၼ်ၸဵၼ်းၸႃးႁင်ၵေႃႈ ႁႂ်ႈပွင်ႇၼႃႇ၊ ၸဵၼ်းၸႃးႁင်ၵေႃႈ ႁႂ်ႈပွင်ႇ၊ ပေႃးၶႃႈဝူၼ်ႉႁင်ၵေႃႈ ႁႂ်ႈပွင်ႇ ႁႂ်ႈႁူႉ ႁႂ်ႈမၼ်းပွင်ႇလႆႈ၊ ႁႂ်ႈ ယႃႇပေၺႃး ဢၼ်ဝႃႈ ဢလူဝ်း ၸဵၼ်းၸႃးဢမ်ႇလႆႈ ဝူၼ်ႉသင်ၵေႃႈဢမ်ႇပွင်ႇ ဢၼ်ၼၼ်ႉ ယႃႇပေၺႃးလႃးလႃး။ ပေႃးဢမ်ႇၶႂ်ႈၺႃးမဵဝ်းၼၼ်ႉၵေႃႈ လူဝ်ႇလႆႈၸႂ်ႉ 99 ၼႃႇ။ မိူၼ်ၸိူင်ႉၼင်ႇ ၵူၼ်းဢၼ်ၸႂ်ႉ 9199 ၼႆႉ ၼႃႇ 9199 ၼႆႉ ပေႃးပွင်လႆႈယိပ်းမႆးၼႃႇ ပွင်လႆႈယိပ်းမႆးၼႆႉၼႃႇ ၵူၼ်းဢၼ်မီးၼႂ်းႁူင်းႁေႃၼၼ်ႉ ၼႂ်းတေႃႇၼႃႈၼၼ်ႉ ပေႃးပဵၼ် 9199 ၼႆႉ ဢႃႇယုင်ႇတႃ ဢႃႇယုင်ႇၸႂ်ၼႆႉ မႃးမီးတီႈမၼ်းမူတ်းဢႃႈ။ ပေႃးဝႃႈမၼ်းၸၼ်ၸႂ်ပိူၼ်ႈႁေလၢတ်ႈ ပွင်လၢတ်ႈၼႆႉ မၼ်းၵႃႈလႅင်းတႅၵ်ႇ ၸႅင်ႈလႅင်း ၸၼ်ၸႂ် ယဝ်ႉၵေႃႈ ၾႆးဢၼ်မီးၼႂ်းတူဝ်ၼႆႉ မၼ်းလုၵ်ႉ ႁႂ်ႈၼႆႉ မၼ်းမေႃလၢတ်ႈ မၼ်းမေႃသပ်းလႅင်း မၼ်းမေႃဢုပ်ႇ မေႃႁေႃး မေႃၵျႃႉၼႃႇ ၼႃႇ ပိူၼ်ႈဝႃႈ 9199 ၼႃႇ။ ဢၼ်ၼႆႉသမ်ႉ ပေႃးလွင်ႈသၽေႃးတြႃး မၼ်းၶွင်ႉၶမ်ဢဝ်ဢႃႈ ၼႃႇ။ ပေႃးၶႂ်ႈပဵၼ်ၵူၼ်းမေႃလၢတ်ႈၵေႃႈ ပေႃးၶႂ်ႈပဵၼ်ၵူၼ်းမေႃလၢတ်ႈ ပေႃးပဵၼ်မုၼ် ၵၼ်ႇတေႃးၶႃႈၼႃႇ ၵၼ်ႇတေႃး ၵၼ်ႇတေႃးယႂ်ႇယႂ်ႇၼမ်ၼမ်ၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ပေႃးပဵၼ်ရႁၢၼ်းၸဝ်ႈၼႃႇ ပေႃးပဵၼ်ရႁၢၼ်းၸဝ်ႈ ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ပဵၼ်မုၼ်ၸဝ်ႈၼႃႇ ပေႃးၶႂ်ႈႁႂ်ႈပိူၼ်ႈဝႆႈ ႁႂ်ႈပိူၼ်ႈယုမ်ႇယမ် ႁႂ်ႈပိူၼ်ႈၼပ်ႉထိုဝ် ပေႃးၶႂ်ႈမီးပႃႇရမီႇ ပေႃးၶႂ်ႈမီးဢမ်းၼၢတ်ႈၼႃႇ ပေႃးပဵၼ်မုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇၼႃႇ ၵူၼ်းၸိူဝ်းၼႆႉ ၸိူဝ်းပဵၼ်ၸဝ်ႈသၢင်ႇ ၸဝ်ႈၸၢင်း မုၼ်ၸဝ်ႈၼေႃႈ။ ပေႃးဝႃႈၸဝ်ႈၶဝ်ၼႆႉ ၶဝ်ၸဝ်ႈ သင်ဝႃႈလူဝ်ႇၶႂ်ႈမီးပႃႇရမီႇ မီးဢမ်းၼၢတ်ႈ ပေႃးၼႆၼႃႇ လူဝ်ႇလႆႈမီး 9599 1599 895156 8915 8951 1598 ယဝ်ႉၵေႃႈ တူၵ်းဢႃႈ။ ပေႃးဝႃႈ 8998 ၼႆႉ ပဵၼ်ၶုၼ်ႁေႃၶမ်းဢႃႈ မီးပႃႇရမီႇ မီးဢမ်းၼၢတ်ႈဢႃႈ။ 8998 ၼႆႉ 95 ဢမ်ႇၼၼ်ၵေႃႈ 599 ၼႆႉ ၶဝ်ၸဝ်ႈမီးပႃႇရမီႇ ၼိမ်ဝႆႉ။ ပေႃးပိူၼ်ႈႁၼ်ၵေႃႈ ဢူၺ်း ၼႂ်းၸႂ်ၼႆႉ လွင်ႈသတ်ႉထႃႇ လွင်ႈယုမ်ႇယမ်ၼႆႉ သမ်ႉပေႃးၵိူတ်ႇၶိုၼ်ႈၵမ်းလဵဝ် ပေႃးပိူၼ်ႈႁၼ်ၼႃႇ။ ပေႃးၵူၼ်းတၢင်းၼွၵ်ႈႁၼ်ၼႆဝႃႈ ဢူၺ်း သႃႇထုၶႃႈ သႃႇထု ၼႆၵမ်းလဵဝ်။ ဢၼ်ၼႆႉပဵၼ်တူဝ်ၼပ်ႉ 9599 ဢမ်ႇၼၼ်ၵေႃႈ 1599 ဢမ်ႇၼၼ်ၵေႃႈ 599 ၼႃႇ ဢမ်ႇၼၼ်ၵေႃႈ 8995 ၸိူင်ႉၼႆ ဢမ်ႇၼၼ်ၵေႃႈ 89915 89951 ႁဵတ်းၼႆ ဢလူဝ်း ၶႅမ်ႉၼႃႇ။ ဢၼ်ၼႆႉ လွင်ႈၽုင်းတၶူဝ်း ပႃႇရမီႇ ဢမ်းၼၢတ်ႈ ၸဝ်ႈသၢင်ႇ ၸဝ်ႈၸၢင်း မုၼ်ၸဝ်ႈၶဝ် တဵမ်ထူၼ်ႈ။ ပေႃးဝႃႈ ၶႂ်ႈမေႃလၢတ်ႈၵေႃႈ ၶႂ်ႈမေႃလၢတ်ႈ ၶႂ်ႈမေႃႁေႃး မိူၼ်ၸိူင်ႉ ၸဝ်ႈသြႃႇ ၵျႃႇၼီႇၵၢၼ်ႇ သြႃႇတေႃႇၶဝ်ၼႃႇ၊ ၵျႃႇၼီႇၵၢၼ်ႇ သြႃႇတေႃႇၶဝ်ႁႃႉ ၼၼ်ႉၵေႃႈ မေႃႁေႃးမိူၼ် ၽူႈမေႃႁေႃးတင်းလၢႆလႄႈ တီႈမီးၼမ်ၼႃႇၼၼ်ႉၼႃႇ၊ မီးလၢႆၸဝ်ႈလၢႆတူၼ်ၸိူဝ်းၼၼ်ႉ ၶႂ်ႈမေႃႁေႃး ၶႂ်ႈမေႃသပ်းလႅင်း ၶႂ်ႈမေႃ လွင်ႈတြႃးၸိူဝ်းၼၼ်ႉ ပေႃးၶႂ်ႈမေႃႁေႃး ၵေႃႈၵႂႃႇသိုဝ်ႉ 789 5499 ၼႃႇ၊ 789 5499 သိုဝ်ႉၸိူင်ႉၼႆ ၼႆလႄႈ ပေႃးမီးႁဵတ်းဢၼ်ၵေႃႈ ဢလူဝ်း ႁေႃးတြႃးၼႆႉ ၶႅမ်ႉၼႃႇ ၶႅမ်ႉၼႃႇ၊ ၼိုင်ႈႁေႃၼိုင်ႈၶႅမ်ႉ ၼိုင်ႈႁေႃၼိုင်ႈၶႅမ်ႉ ၼႆၼႃႇ။ မၼ်းပဵၼ်ထၢတ်ႈဢၼ်လႂ်ဢၼ်ၼၼ်ႉၶႃႈၼႃႇ။ ပေႃးပဵၼ်ထၢတ်ႈပိၺ်ႇၺႃႇ ၵေႃႈတေလႆႈတင်းပိၺ်ႇၺႃႇ၊ ပေႃးပဵၼ်ထၢတ်ႈငိုၼ်း ၵေႃႈတေလႆႈတင်းငိုၼ်း၊ ပေႃးပဵၼ်ထၢတ်ႈတၢင်းႁၵ်ႉ ၵေႃႈတေလႆႈထၢတ်ႈတၢင်းႁၵ်ႉ၊ ပေႃးပဵၼ်ထၢတ်ႈဢဵၼ်ႁႅင်းၶႅင်ၼႆ ၵေႃႈတေလႆႈဢဵၼ်ႁႅင်းၶႅင်။ မၼ်းပဵၼ်ထၢတ်ႈဢၼ်လႂ်ဢၼ်ၼၼ်ႉ။ တူဝ်ၼပ်ႉၼိုင်ႈၵူႈ ထၢတ်ႈမၼ်းတေၵႂႃႇၼိုင်ႈမဵဝ်း၊ တူဝ်ၼပ်ႉၼိုင်ႈၵူႈ ထၢတ်ႈမၼ်းတေၵႂႃႇၼိုင်ႈမဵဝ်း။ မၼ်း ထၢတ်ႈမၼ်းသွင် ထၢတ်ႈမၼ်းမိူၼ်ၵၼ်ၼႃႇၼေႃႈ။ ႁဝ်းတေဢဝ်ၽၢႆႇလႂ်ၼႃႇ ႁဝ်းတေဢဝ်ၽၢႆႇလႂ်။ ႁဝ်းၶႂ်ႈပဵၼ်ၸိူင်ႉႁိုဝ်ၼႆႉ ၼႃႇ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း ႁႂ်ႈမႅၼ်ႈၸွမ်းဝႃႇသၼႃႇႁဝ်းၼၼ်ႉ ႁဝ်းသမ်ႉလူဝ်ႇၸိူင်ႉႁိုဝ်ၼႆႉ ႁဝ်းၵေႃႈလူဝ်ႇႁူႉႁေ ၸင်ႇၵွႆႈသိုဝ်ႉၸႂ်ႉ ၼႃႇ။ ပေႃးႁဝ်းလႆႈႁူႉႁေ သိုဝ်ႉၸႂ်ႉ မၼ်းၵေႃႈႁၼ်ဢၵျူဝ်းၶႃႈ ၼႃႇ မႅၼ်ႈသဵၼ်ႈတၢင်းလဵဝ်ၵၼ်ၼႃႇ။ တၢင်းဝႃႇသၼႃႇႁဝ်းႁေ တၢင်းလူဝ်ႇႁဝ်းႁေ ႁဝ်းၸႂ်ႉမႅၼ်ႈမဵဝ်း မၼ်းလႆႈႁၼ်ဢၵျူဝ်းၵမ်းလဵဝ်ၼႃႇ။ ၼႃႇ မၼ်းပဵၼ်ဝႃႇသၼႃႇႁဝ်းလူး။ မိူဝ်ႈလဵဝ်ၼႆႉပဵၼ်ၵၢပ်ႈပၢၼ် ပိူၼ်ႈတေၸႂ်ႉၽူင်းလုၵ်ႈလဵဝ်ႁေလႄႈ ၵႃႉၶၢႆ ႁႃငိုၼ်း လဵင်ႉၼႃႈႁိူၼ်း လဵင်ႉတူဝ်ၸႂ် ၼင်ႈတီႈလဵဝ် သႅင်ႇၵေႃႈဢမ်ႇလူဝ်ႇၽုၺ်ႇဢႃႈ။ ဢဝ်ၽူင်းလုၵ်ႈလဵဝ်ၼႆႉ ႁႃငိုၼ်းဢႃႈ ၼႂ်းၵႃႈၼႃႈၼႆႉ ၵူၼ်းၵေႃႉလႂ်ပဵၼ်ၵူၼ်းဢၼ် တၼ်းပိူၼ်ႈ ၶိုတ်းပိူၼ်ႈ ၶိုတ်းၵၢပ်ႈၶိုတ်းပၢၼ် ၽိုၵ်းလၢတ်ႈ ၼႃႇ ၽိုၵ်းလၢတ်ႈ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉ ယႃႇပေဢၢႆ ယႃႇပေၵူဝ် ၼႃႇ။ တၢင်းၵူဝ်တၢင်းဢၢႆၼႆႉ ဢဝ်ထိုမ်ႈပႅတ်ႈႁေ ယႃႇပေၵဵပ်းမႃးဝႆႉဢႃႈ။ ၼႂ်းၵႃႈၼႃႈၼႆႉ ႁဝ်းလူဝ်ႇပဵၼ်ၵူၼ်းႁဵၼ်းႁူႉ ပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းပူၵ်းပွင် ၼႃႇ ပူၵ်းပွင်တူဝ်ၵဝ်ႇ ႁဵၼ်းႁူႉ ဢၼ်ႁဝ်းၶႂ်ႈႁူႉ လၢႆပၢႆး လၢႆပၢႆး လၢႆတၢင်း လၢႆမဵဝ်း ႁဵၼ်းႁူႉ ယဝ်ႉၵေႃႈ ပူၵ်းပွင် ပူၵ်းပွင် ႁႂ်ႈၼမ်ႉၵတ်ႉၸဝ်ႈၵဝ်ႇ တူဝ်တွၼ်း ထတ်းသၢင်တူဝ်ၵဝ်ႇ ပူၵ်းပွင်တူဝ်ၵဝ်ႇ တူဝ်ၵဝ်ႇႁဵၼ်းႁူႉ ႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼႆၼႆ ၵၢၼ်မၢၵ်ႈမီးၸဝ်ႈၵဝ်ႇ ၼင်ႈဢဝ်တီႈလဵဝ်ၵူၺ်းၼႃႇ။ မၼ်းပဵၼ်ၵၢပ်ႈ ၵေႃႉလႂ်ႁတ်း ၼႃႇ ၵေႃႉလႂ်ႁတ်းဢွၵ်ႇ ၵေႃႉလႂ်ႁတ်းဢွၵ်ႇမႃးႁေလႄႈ ႁဵၼ်းႁူႉ ပူၵ်းပွင် ၶတ်းၸႂ် တီႈၼႃႈၵွင်ႈၼႆႉ ၵေႃႉၼႆႉၼႆႉ တေမီးငိုၼ်းဢွၼ်တၢင်းပိူၼ်ႈဢႃႈ။ ၵွပ်ႈပိူဝ်ႈဝႃႈ ၵွင်ႈထၢႆႇ ဢၼ်ႁဝ်းထၢႆႇႁၢင်ႈႁဝ်းၼႆႉ ပိူၼ်ႈႁၼ်ၼႃႈႁဝ်း ၼမ်တႄႉၼမ်ဝႃႈ ၼမ်ၸွတ်ႇ လၢႆဝၢၼ်ႈလၢႆမိူင်း ၼႃႇ။ ဢၼ်တီႈထွင်ႇၼႃႈႁဝ်းၼႆႉ ပိူၼ်ႈႁွင်ႉၵွင်ႈၼႃႇ ၵွင်ႈၵႅမ်ႇမရႃႇၼႆႉႁႃႉ ၵႂၢမ်းတႆးဝႃႈ ၵႅမ်ႇမရႃႇၼႆႉၼေႃႈ။ ၵမ်းတႄႉ ၵႂႃႇပွင်ႇၵွင်ႈ ဢၼ်ယိုဝ်းတူင်ႉတူင်ႉၼႆႉ ဢမ်ႇၸႂ်ႈၶႃႈ။ ၵႅမ်ႇမရႃႇၼႆႉ ၵွင်ႈၵႅမ်ႇမရႃႇ ၵႅမ်ႇမရႃႇ ဢၼ်ပေႃႉထၢတ်ႈပုင်ႇႁဝ်းႁေလႄႈ ထၢႆႇဝီႇတီႇဢူဝ်ႇၼႆႉ ပေႃးႁဝ်းဢမ်ႇပႆႇမေႃ ႁဝ်းၵေႃႈလူဝ်ႇၶတ်းၸႂ် ၼႃႇ ၶတ်းၸႂ်တူၺ်း ႁဵတ်းၸၢမ်းတူၺ်း ၽိတ်းၵေႃႈယႃႇပေဢၢႆ ၼႃႇ ဢမ်ႇၶႅမ်ႉၵေႃႈယႃႇပေဢၢႆ ႁဵတ်းတိၵ်းတိၵ်း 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 ပေႃးႁိုင်မႃး မၼ်းတေၶႅမ်ႉမႃး ၶႅမ်ႉမႃး ၶႅမ်ႉမႃး ၶႅမ်ႉမႃး။ ႁဝ်းလူဝ်ႇၶတ်းၸႂ် ၶတ်းၸႂ်ႁႂ်ႈတူဝ်ၵဝ်ႇ တၼ်းပိူၼ်ႈ ၼႃႇ ၶတ်းၸႂ်ႁႂ်ႈတူဝ်ၵဝ်ႇ မီးတၢင်းႁူႉတၼ်းပိူၼ်ႈ လဵပ်ႈႁဵၼ်း ႁဵၼ်းတၢင်းႁူႉ ပူၵ်းပွင် ၶတ်းၸႂ်ႁဵတ်းသၢင်ႈႁႂ်ႈတူဝ်ၵဝ်ႇၼႆႉ လႆႈဢွၵ်ႇမႃးယူႇတီႈ ဢၼ်ၼႃႈ ပိူၼ်ႈႁွင်ႉၼႃႈဝီႇတီႇဢူဝ်ႇၼႃႇ ၼႃႈဝီႇတီႇဢူဝ်ႇၼႃႇ ဢွၵ်ႇမႃးတီႈၼႃႈဝီႇတီႇဢူဝ်ႇၼႆႉ ႁေၵေႃႈ ဢဝ်ဢွၵ်ႇမႃးပႃး တၢင်းၶၢႆ မႃးၼႄပိူၼ်ႈ တၢင်းၶၢႆႁဝ်းမီးသင် ဢဝ်ဢွၵ်ႇမႃးၼႄပိူၼ်ႈ။ ယဝ်ႉၵေႃႈ ပၵ်းပိူင်ဢၼ်ဢွၵ်ႇမႃးၼႂ်းဝီႇတီႇဢူဝ်ႇၼႆႉ မီးသၢမ်မဵဝ်းၵူၺ်း ပၵ်းပိူင်ၼႆႉ။ ၼိုင်ႈ ႁႂ်ႈတူၺ်းၶႅမ်ႉ၊ သွင် ႁႂ်ႈလႆႈတၢင်းၵျေႃႇၸႂ်၊ သၢမ် ႁႂ်ႈလႆႈၽွၼ်းလီ။ မၼ်းမီးသၢမ်မဵဝ်းၵူၺ်း ပၵ်းပိူင်ၶဝ်ဝႆႉသၢမ်မဵဝ်းၵူၺ်း ၼႃႇ။ ၼႂ်းၵႂၢမ်းထႆးၼႆႉ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သီႇ မီးပရယူတ်ႇ ၼႃႇ။ ဢမ်ႇၸႂ်ႈ၊ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သၢမ် မီးပရယူတ်ႇ၊ မီးသၢမ်ၶေႃႈၶႃႈ။ မီးသၢမ်ၶေႃႈၶႃႈ။ ပီႈၼွင်ႉတႆးႁဝ်းၵေႃႈ ႁႂ်ႈတွင်းဢၼ်ၵႂၢမ်းတႆး ဢၼ်လုင်းသြႃႇဝႃႈ ပၵ်းပိူင်သၢမ်ၶေႃႈၼႆႉၵူၺ်း။ ၼိုင်ႈ တူၺ်းႁႂ်ႈႁၢင်ႈလီတႃၼႃႇ၊ သွင် ႁႂ်ႈပဵၼ်တၢင်းၵျေႃႇၸႂ်သိူဝ်းၸႂ်ၼႃႇ၊ သၢမ် ႁႂ်ႈလႆႈၽွၼ်းလီၼႃႇ။ ႁဵတ်းသၢမ်ၶေႃႈၼႆႉၵူၺ်း တွင်းဝႆႉၼႃႇ။ ပေႃးၸႂ်လမ် ယႃႇပေပၼ်ပိူၼ်ႈႁၼ်ၼႃႈႁဝ်းၼႃႇ။ ပေႃးၸႂ်လမ်ၼႆႉ ပေႃးၵၼ်ႇတေႃးၶႃႈ ပေႃးၸႂ်လမ် ယႃႇပေပၼ်ပိူၼ်ႈႁၼ်ၼႃႈႁဝ်း။ ပေႃးၸႂ်လမ် ယႃႇပေလၢတ်ႈဢွၵ်ႇမႃးတီႈဝီႇတီႇဢူဝ်ႇလႃးလႃးၼႃႇ။ မၼ်းတေပဵၼ်လွင်ႈလူႉသုမ်းၸၢတ်ႈပၢၼ်သူၸဝ်ႈ။ ပေႃးဝႃႈ ၵႂၢမ်းတႆးၼႆႉ ပိူၼ်ႈသွၼ်ဝႃႈ ဢၵျူဝ်း 10 ပိူင် ဢမ်ႇတၢၼ်ႇ ဢပျတ်ႈ ၼိုင်ႈပိူင်ၼႃႇ။ ႁဵတ်းလီ 10 ပီ ဢမ်ႇတၢၼ်ႇ ၽိတ်းၽီပွၵ်ႈၼိုင်ႈ ပိူၼ်ႈဝႃႈၼၼ်ၼႃႇ။ ႁဵတ်းလီတင်းၸၢတ်ႈ လၢတ်ႈၽိတ်းပွၵ်ႈလဵဝ်ၵေႃႈ ပၵ်းၶိတ်းယဝ်ႉၼႆဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေလၢတ်ႈၽိတ်း ယႃႇပေႁဵတ်းၽိတ်း ၼႂ်းၵွင်ႈဝီႇတီႇဢူဝ်ႇလႃးလႃးၼႃႇ။ ပေႃးဝႃႈႁဵတ်းၽိတ်းႁေပွၵ်ႈၼႆၼႆႉ ပိူၼ်ႈတေတွင်းဝႆႉတေႃႇၶဵင်ႇၵမ်ႇၽႃႇယဝ်ႉ။ ပိူၼ်ႈဢမ်ႇလိုမ်းဢႃႉၼႃႇ ပိူၼ်ႈဢမ်ႇလိုမ်း။ ထၢင်ႇဝႃႈပိူၼ်ႈလိုမ်းဢႃႉၼႆ ပိူၼ်ႈဢမ်ႇလိုမ်း။ ႁဵတ်းၽိတ်းပွၵ်ႈလဵဝ်ၵူၺ်း။ မီးၵူၼ်းလင်ၵေႃႉၼိုင်ႈဝႃႈ မၼ်းလင်ၼႃႇ မၼ်းလင်ၼႃႇ မၼ်းမၢၵ်ႈမီးၼႃႇ မၼ်းပဵၼ်သထေးၼႃႇ။ ၵမ်းၼႆႉ ထွၵ်ႈလၢၼ်ႉယေးၼႃႇ ပိူၼ်ႈႁွင်ႉၼေႃႈ ထွၵ်ႈလၢၼ်ႉယေးၼႃႇ။ ၵႂၢမ်းတႆးဝႃႈ ၵူၼ်းဢဝ်ၶၢဝ်ႇၼႆၵႃႈ ၵူၼ်းဢဝ်ၶၢဝ်ႇ ဢဝ်မႆႉႁေၵႂႃႇထၢမ်မၼ်းဝႃႈ ထၢမ်မၼ်းလွင်ႈၵၢၼ်ငၢၼ်းဝႃႈ တေမီးၸိူင်ႉႁိုဝ်ထႅင်ႈၶႃႈ တိုၵ်ႉႁဵတ်းၸိူင်ႉၼႆဝႃႈ တိုၵ်ႉယိုၼ်ႈပၼ်ၸိူင်ႉၼႆ မၼ်းသမ်ႉလၢတ်ႈၵႂၢမ်းဝႃႈၸိူင်ႉၼႆ တႃသူဢမ်ႇႁၼ်ႁႃႉ ႁဝ်းၸဝ်ႈတိုၵ်ႉၵိၼ်ၶဝ်ႈယူႇၼႆႉၼႃႇ။ မၼ်းလၢတ်ႈၵႂၢမ်းၶေႃႈၼႆႉ ပၵ်းၶိတ်းၵမ်းလဵဝ်ၶႃႈ ပၵ်းၶိတ်းမူတ်းဢႃႉ။ မိူဝ်ႈလဵဝ်ၼႆႉ ပိူၼ်ႈထွၼ်ဢွၵ်ႇၸိုဝ်ႈမၼ်းမူတ်းဢႃႉ ၼႂ်းၵမ်ႇၽႃႇၼႆႉ ၵွမ်ႇပၼီႇ 20 ပၢႆၼႆႉ ပွတ်ႇၸိုဝ်ႈမၼ်းပႅတ်ႈမူတ်းဢႃႉ ပွတ်ႇပႅတ်ႈ ပွတ်ႇပႅတ်ႈ ပွတ်ႇပႅတ်ႈဝႃႈ။ ဢၼ်ၼႆႉပဵၼ်ၵူၼ်းဢမ်ႇလီ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းၸႂ်ႉဢမ်ႇလႆႈ ၵူၼ်းၸိူဝ်းၼႆႉၼႆႉ ၸႂ်ႉဢမ်ႇလႆႈၼႆၵမ်းလဵဝ်။ ၵွမ်ႇပၼီႇ ႁူင်းၵၢၼ်ယႂ်ႇယႂ်ႇ 20 ပၢႆ ဢၼ်ယၢမ်ႈပၼ်ႁႅင်းမၼ်းၼႆႉ ပွတ်ႇပႅတ်ႈၸိုဝ်ႈမၼ်းမူတ်းဢႃႉ ယွၼ်ႉၵႂၢမ်းၶေႃႈလဵဝ်ၵူၺ်းၶႃႈၼႃႇ။ ႁဵတ်းလီတင်းၸၢတ်ႈ လၢတ်ႈၽိတ်းပွၵ်ႈလဵဝ်ၼႆႉ ပၵ်းၶိတ်းဢႃႉၼႃႇ ပၵ်းၶိတ်းဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ယႃႇလၢတ်ႈၽိတ်း ယႃႇႁဵတ်းၽိတ်း ပေႃးၸႂ်လမ် ယႃႇပေပၼ်ပိူၼ်ႈႁူႉ၊ ပေႃးၸႂ်လမ် ယႃႇပေပၼ်ပိူၼ်ႈႁၼ်၊ ပေႃးၸႂ်ဢမ်ႇလီ ယႃႇပေဢဝ်မႃး ၼႃႈၼႆႉ ယႃႇပေဢဝ်မႃးသႂ်ႇတီႈဝီႇတီႇဢူဝ်ႇလႃးလႃးၼႃႇ။ ဢၼ်ၼႆႉပဵၼ်လၢႆးၵၢၼ်ၶႃႈ လုင်းသြႃႇမိူင်းလီ သွၼ်လုၵ်ႈသွၼ်လၢၼ်။ ဢၼ်ၼႆႉၵႃႈၼႃႈၼႆႉ လုၵ်ႈလၢၼ်လူဝ်ႇၶတ်းၸႂ်ႁဵတ်းတိၵ်းတိၵ်း ယႃႇပေဢၢႆ ယႃႇပေၵူဝ်ၼႃႇ ၶတ်းၸႂ်ႁဵတ်း မၼ်းတေလီၵႂႃႇ လီၵႂႃႇ လီၵႂႃႇၵူၺ်း။ ယိင်ႈႁဵတ်းယိင်ႈလီ ယိင်ႈႁဵတ်းယိင်ႈလီ ယိင်ႈႁဵတ်းယိင်ႈလီၵူၺ်း။ ႁဝ်းတေၵႂႃႇတူၺ်းၵႃႈတီႈမႅင်းၵုင်ႇၵၢဝ်ဢႃႉ ႁဝ်းၵႂႃႇတူၺ်းမႅင်းၵုင်ႇၵၢဝ်လူး။ မႅင်းၵုင်ႇၵၢဝ်ၼႆႉ ဢဝ်ၵူၼ်ႈမၼ်းၶၢတ်ႈယႂ်း ဢဝ်ၵူၼ်ႈမၼ်းၶၢတ်ႈယႂ်းၼႆႉ ယႂ်းမၼ်းမီးသဵၼ်ႈလဵဝ်ၵူၺ်း။ ဢႅၼ်ႇ ဢႅၼ်ႇ ပေႃးႁဵတ်း 2-3 လိူၼ်ၼႆႉ ၵႂႃႇတူၺ်းလူး ယႂ်းၵုင်ႇၵၢဝ် ယႂ်းလဵဝ်ၼၼ်ႉၼႃႇ ဢူဝ်း ပဵၼ်ပိုင်ႈဝႆႉၵမ်းလဵဝ်ၶႃႈ ပဵၼ်ပိုင်ႈဝႆႉ ၽူၼ်ပေႃးဢမ်ႇလူင်းလႆႈၶႃႈ။ ဢၼ်ၼႆႉယွၼ်ႉသင်ၶႃႈ ယွၼ်ႉတၢင်းၶတ်းၸႂ်ၵုင်ႇၵၢဝ်ၼၼ်ႉၶႃႈၼႃႇ။ သဵၼ်ႈမၼ်းၼႆႉ တၢၼ်ႇသဵၼ်ႈၶူၼ်ႁူဝ်ၵူၺ်းၶႃႈ။ ၶၢတ်ႈဝၼ်းသဵၼ်ႈ ဝၼ်းသဵၼ်ႈ ၶၢတ်ႈယူႇတႃႇသေႇ ၶၢတ်ႈယူႇ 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 ပေႃး 3 လိူၼ်ၼႆႉ သူၸဝ်ႈၵႂႃႇတူၺ်းလူး ၵုင်ႇၵၢဝ်ၼႆႉ မီးထမ်ႈႁင်းၵူၺ်းမၼ်းၼႃႇ တူဝ်မၼ်းၼႆႉ ယူႇၼႂ်းထမ်ႈဢိူဝ်ႈၼႃႇ။ ဢဝ်ယႂ်းမၼ်းၶိုၼ်းႁဵတ်းႁိူၼ်းမၼ်းဢိူဝ်ႈ ၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးၶတ်းၸႂ် ၵႃႈတၢၼ်ႇသဵၼ်ႈၶူၼ်ႁူဝ်ၵေႃႈ ႁႄႉၽူၼ်လႆႈၼႃႇ။ ၵူၼ်းႁဝ်းမီးဢွၵ်းဢေႃယႂ်ႇပိူဝ်ႇရိူမ်ႇၼႃႇ မီးမၢၵ်ႇႁူဝ်ၸႂ် မီးတူဝ်ၶိင်း မီးတိၼ်မိုဝ်း မီးဢွၵ်းဢေႃ မီးႁူ မီးတႃ မီးၵွင်ၶူႈလင် မီးသူပ်း ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၵူႈမဵဝ်းၼႃႇ။ ယႃႇပေဢၢႆ ယႃႇပေၵူဝ် ၶတ်းၸႂ်ဢွၵ်ႇမႃးလႄႈ ႁဵတ်းၼမ်ၼမ်ဢႃႈ လုၵ်ႈလၢၼ်။ ပိူၼ်ႈဝႃႈ ၵူၼ်းဢမ်ႇမီးတိၼ်ၼႆႉၼႃႇ ၶဝ်ယင်းၸႃႉလႃႈၼႆ။ ၵေႃႈတိၼ်ၵႂႃႇၼႃႇ မီးမၼ်းပႆလႆႈၵေႃႈလူး မၼ်းၵေႃႈဢဝ်ၵေႃႉႁူဝ်မၼ်းႁႂ်ႈႁႃငိုၼ်းၼႃႇ ဢဝ်သူပ်းမၼ်းလၢတ်ႈၼႃႇ ဢဝ်မိုဝ်းမၼ်းႁဵတ်းၼႃႇ။ ဢၼ်ၼႆႉ ႁဝ်းၼႆႉပဵၼ်ၵူၼ်း သူမ်ပုၼ်းပႅပ်ႇ တဵမ်ထူၼ်ႈၵူႈမဵဝ်း တူဝ်တႃတိၼ်မိုဝ်းႁူတႃ ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ ၶတ်းၸႂ်ၼႃႇ။ ပီႈၼွင်ႉတႆး ႁဵတ်းထူဝ်ႇၼဝ်ႈၶႅပ်း ပိူၼ်ႈႁဵတ်းၼႆဢိူဝ်ႈ ၽုၵ်ႇႁဵတ်းၼႆ တၢၵ်ႇႁဵတ်းၼႆ ပေႃႉႁဵတ်းၼႆ မႃးလၢင်ႉဢဝ် ႁႂ်ႈၶိုၼ်းမွင် မွင်သႃႇ ႁႂ်ႈၶိုၼ်းမႃးတမ် တမ်ဢဝ်ၶိုၼ်းႁဵတ်းၶႅပ်း ၶႅပ်းဢဝ်ၶိုၼ်းတၢၵ်ႇလႅတ်ႇ တၢၵ်ႇလႅတ်ႇဢဝ်ၶိုၼ်းမႃးၽႅပ်ႉႁဵတ်းၼႆ ၶၢႆၶႃႈ။ ၼိုင်ႈၸွႆႉၵႃႈၼႆႉ ၵႃႈၼႆႉ ထူဝ်ႇၼဝ်ႈၼႆႉ ပေႃးၵိၼ်ၼႆႉ ဝီႇတႃႇမိၼ်ႇလီ ၼိူဝ်ႉၼင်ႁၢင်ႈလီ။ တူၺ်းလေႃႇ ပီႈၼွင်ႉတႆးႁဝ်း ၵိၼ်ထူဝ်ႇၼဝ်ႈၼႆႉ ၼိူဝ်ႉၼင်ႁၢင်ႈလီၵူႈၵေႃႉၼႃႇ။ ႁဝ်းၵေႃႈဢုပ်ႇ ၶူဝ်းသၼႃးၶၢႆၶွင်ႁဝ်းဢႃႈ ၶၢႆထူဝ်ႇၼဝ်ႈၵေႃႈလႆႈ ႁဝ်းၵိၼ်ထူဝ်ႇၼဝ်ႈလႄႈ ပိူၼ်ႈႁွင်ႉတႆးထူဝ်ႇၼဝ်ႈ။ ထူဝ်ႇၼဝ်ႈၼႆႉႁဵတ်းလႆႈ ထူဝ်ႇၼဝ်ႈၼမ်ႉၽိတ်ႉၽူး ထူဝ်ႇၼဝ်ႈၼမ်ႉၽိတ်ႉဢွင်ႇ ထူဝ်ႇၼဝ်ႈၶႅပ်း ထူဝ်ႇၼဝ်ႈၶိင် ထူဝ်ႇၼဝ်ႈယူဝ်းယူဝ်း မီးလႆႈၼမ်ၼႃႇ ထူဝ်ႇၼဝ်ႈၼႆႉ။ ၽွၼ်းလီမၼ်းၵေႃႈၼမ်။ ႁဝ်းၵေႃႈၶူဝ်းသၼႃးၶၢႆထူဝ်ႇၼဝ်ႈႁဝ်း မၼ်းပဵၼ်လိၵသိတ်ႉၶွင်တႆးႁဝ်းၼၼ်ႉ ထူဝ်ႇၼဝ်ႈၼႆႉ။ ၵႂႃႇမိူင်းလႂ် ပိူၼ်ႈႁွင်ႉဝႃႈ တႆးထူဝ်ႇၼဝ်ႈၼႆႉ မၼ်းၸိူင်ႉၼႆ။ ထူဝ်ႇၼဝ်ႈႁဝ်းၼႆႉလီၼႃႇၼႃႇ။ တႄႇမိူဝ်ႈႁဝ်းပႆႇၵိူတ်ႇ ႁဝ်းယူႇၼႂ်းတွင်ႉ မႄႈႁဝ်းၵေႃႈၵိၼ်ထူဝ်ႇၼဝ်ႈ ႁဝ်းၵေႃႈလႆႈၵိၼ်ထူဝ်ႇၼဝ်ႈမႃး တႄႇမိူဝ်ႈႁဝ်းယူႇၼႂ်းတွင်ႉ။ ပေႃးႁဝ်းၵိူတ်ႇမႃးၵေႃႈ ႁဝ်းမၵ်ႉထူဝ်ႇၼဝ်ႈလိူဝ်ပိူၼ်ႈဢႃႈၼႃႇ။ ႁဝ်းၼႆႉပဵၼ်ၵူၼ်းၼိူဝ်ႉၼင်ႁၢင်ႈလီၼႃႇ။ ပီႈၼွင်ႉတႆးၼႆႉၵေႃႈ ပေႃးဝႃႈၵိၼ်ထူဝ်ႇၼဝ်ႈၼႆႉ ၼမ်လိူဝ်ပိူၼ်ႈဢႃႈၼႃႇ။ ႁဝ်းတေႁဵတ်း တေႃႈလဵဝ်ၼႆႉ ႁဝ်းႁႃငိုၼ်းၼႆႉ ႁဝ်းႁႃၼႂ်းၽူင်း လၢတ်ႈထၢင်ႇၵေႃႈယဝ်ႉ ပေႃးႁဝ်းလၢတ်ႈၼႆ ႁႂ်ႈဢွၵ်ႇ မီးသပၢႆးတႃ သပၢႆးၸႂ် မီးပရယူတ်ႇ ႁႂ်ႈတူၺ်းႁၢင်ႈလီ ႁႂ်ႈၸႂ်ၵျေႃႇ ႁႂ်ႈမီးၽွၼ်းလီ ၵႃႈၼႆႉၵူၺ်း မီးသၢမ်ၶေႃႈၵူၺ်း ၶတ်းၸႂ်ႁဵတ်းဢႃႈ။ ပႃသူမ်ႈမိူင်းသူႈၼေႃႈ ပႃသူမ်ႈမိူင်းသူႈ ၸိုဝ်ႈသဵင်လင်ၼႃႇ ပီႈၸၢႆးမူး ပေႃးႁဵတ်း ၶူးၸၢႆးမူး ပေႃးႁဵတ်းၵႂၢမ်းဝၢၵ်ႇၼၼ်ႉ ပႃသူမ်ႈ ပႃသူမ်ႈၵေႃႈ ပေႃးဝႃႈ ပႃသူမ်ႈမိူင်းႁဝ်းၼႆႉ မၼ်းပဵၼ်ၼမ်ႉထမ်ႇမၸၢတ်ႈၼႃႇ။ ၼမ်ႉဢၼ်ႁဝ်းၵႂႃႇၺွပ်းပႃၼၼ်ႉ မၼ်းပဵၼ်ၼမ်ႉဢၼ်ပိူၼ်ႈယူႇၼႂ်းလွႆၼႂ်းထိူၼ်ႇ ဝၢၼ်ၼႃႇ ပႃၸိူဝ်းၼၼ်ႉၼႃႇ။ သူၸဝ်ႈႁဵတ်းလေႃႇ ပႃသူမ်ႈမိူင်းသူႈ ႁဵတ်းတီႈမိူင်းသူႈၼၼ်ႉၼႃႇ ထၢႆႇထွတ်ႈသူတ်းတီႈမိူင်းသူႈ ယဝ်ႉၵေႃႈသူင်ႇမႃးၶၢႆမိူင်းထႆးလႄႈ လႆႈၶၢႆ။ ၶႃႈၵေႃႈတေၸွႆႈသူၸဝ်ႈၶူဝ်းသၼႃး ပေႃးဝႃႈပႃသူမ်ႈမိူင်းသူႈၼႆႉ မၼ်းပဵၼ်ထမ်ႇမၸၢတ်ႈ မၼ်းပဵၼ်ပႃယူႇၼႂ်းႁူၺ်ႈၼႂ်းလွႆၼႃႇ မၼ်းဝၢၼ်ၼႃႇ။ ပေႃးပဵၼ်ပႃပိူၼ်ႈလဵင်ႉၼႂ်းမိူင်းလူင်ၼႆႉ မၼ်းဝၢၼ် မၼ်းၸၢင်ၸိုတ်းၵိုတ်း မိူၼ်ၸိူင်ႉၵိၼ်မႆႉဢူႉၼၼ်ႉၼႃႇ မၼ်းဝၢၼ်။ ၼိူဝ်ႉၵႆႇၵေႃႈဢမ်ႇဝၢၼ် ပႃၵေႃႈဢမ်ႇဝၢၼ် မူၵေႃႈဢမ်ႇဝၢၼ် ၼႂ်းမိူင်းလူင်ၼႆႉ ပေႃးဝႃႈပိူၼ်ႈလဵင်ႉဢီႈယႃႈႁႂ်ႈယႂ်ႇဢဝ် ယဝ်ႉ ပေႃးပဵၼ်မူမိူင်းႁဝ်းၼႆႉ ပဵၼ်မူပိူၼ်ႈပွႆႇထမ်ႇမၸၢတ်ႈ ၵိၼ်ၵေႃႈဝၢၼ်။ ပေႃးပဵၼ်ပႃမိူင်းႁဝ်းၼႆႉ ပဵၼ်ပႃထမ်ႇမၸၢတ်ႈ ၵိၼ်ၵေႃႈဝၢၼ်ၼႃႇ။ ၵႆႇၵေႃႈဝၢၼ် မူၵေႃႈဝၢၼ် ပႃၵေႃႈဝၢၼ် ပေႃးပဵၼ်ထမ်ႇမၸၢတ်ႈမိူင်းႁဝ်းၼႆႉၼႃႇ။ ပေႃးသူၸဝ်ႈ ၼႆႉၵႂႃႇၺွပ်းပႃၼႆႉ ၵႂႃႇၺွပ်းၼႂ်းႁူၺ်ႈၼႂ်းႁွင်ႈ ပျႃးၼႄပိူၼ်ႈၼႃႇ ထၢႆႇဝီႇတီႇဢူဝ်ႇၼႄပိူၼ်ႈ ႁဵတ်းပႃသူမ်ႈ ထၢႆႇၼႄပိူၼ်ႈ ပေႃးပဵၼ်ပႃသူမ်ႈမႃးၼႆႉ သူင်ႇမႃးမိူင်းထႆးဢႃႈ လႆႈၵႃႈယႂ်ႇ ယဝ်ႉၵေႃႈၶၢႆလီၼႃႇ။ ၼိူဝ်ႉသူမ်ႈ ပႃသူမ်ႈ ႁဝ်းပေႃးႁဝ်းၶုၵ်းၸႂ်လႆႈႁဵတ်းၼႆႉ ပႃၼႆႉမီးၵူႈတီႈၼႃႇ။ ၵူၺ်းၵႃႈ ႁဝ်းၵေႃႈဢဝ်ပႃၼႆႉ ႁဝ်းလူဝ်ႇဢဝ်ၼႅင်ႈတတ်းဢဝ် ဢဝ်ၶႄဝၢၼ်ႇဢဝ်ၼႃႇ။ ယႃႇပေၸႂ်ႉယႃႈဢွႆႇၼႃႇ။ ပေႃးၸႂ်ႉယႃႈဢွႆႇၼႆႉ မၼ်းတၢႆမူတ်းဢႃႈ၊ လုၵ်ႈလၢင်းတေတၢႆမူတ်းဢႃႈ၊ ၵမ်းမူၺ်ႉပႅတ်ႈဢႃႈ။ ယႃႇပေဢွႆႇလႃးလႃးယႃႈ။ ႁဝ်းလူဝ်ႇဢဝ်ၼႅင်ႈတတ်းဢဝ်ႁိုဝ် ဢဝ်ၶႄဝၢၼ်ႇဢဝ်ႁိုဝ် ဝဵတ်းဢဝ်ႁိုဝ် ႁဵတ်းၼႆၼႃႇ။ မိူဝ်ႈႁဝ်းၵႂႃႇဝဵတ်း ႁဝ်းၵေႃႈထၢႆႇဝီႇတီႇဢူဝ်ႇၼႄပိူၼ်ႈ၊ မိူဝ်ႈႁဝ်းၵႂႃႇတတ်းၼႅင်ႈ ႁဝ်းၵေႃႈထၢႆႇဝီႇတီႇဢူဝ်ႇၼႄပိူၼ်ႈ၊ မိူဝ်ႈႁဝ်းၵႂႃႇဢဝ်ၶႄဝၢၼ်ႇ ႁဝ်းၵေႃႈထၢႆႇဝီႇတီႇဢူဝ်ႇၼႄပိူၼ်ႈ။ ပေႃးပိူၼ်ႈလႆႈႁၼ်ပဵၼ်ၶၼ်ႈပဵၼ်တွၼ်ႈ ပဵၼ်တွၼ်ႈပဵၼ်ၶၼ်ႈ ဢၼ်ႁဝ်းႁဵတ်းၼႆႉ ပေႃးႁဝ်းမႃးႁဵတ်းပႃသူမ်ႈၼႆ ပိူၼ်ႈၵေႃႈဝႃႈ ဢႃးလူဝ်း ၼႆႉပႃသူမ်ႈမိူင်းသူႈ ပဵၼ်ပႃထမ်ႇမၸၢတ်ႈၼႆၼႆႉ ႁဝ်းၵေႃႈတေသိုဝ်ႉၵိၼ်ဢႃႈ၊ ႁဝ်းၵေႃႈတေၸွႆႈၶူဝ်းသၼႃးပၼ်သူၸဝ်ႈ။ ၼႆႉ ပီႈၼွင်ႉမိူင်းသူႈ ပိူၼ်ႈမေႃႁဵတ်းပႃသူမ်ႈမိူင်းသူႈ ၸိုဝ်ႈသဵင်လင် ထွမ်ႇတူၺ်းၼႂ်းၵႂၢမ်းၶူးၸၢႆးမူးႁွင်ႉဢႃႈ၊ ပႃသူမ်ႈမိူင်းသူႈၼႆႉဝၢၼ်ၼႃႇ ၼႃႇ။ ၶၢႆလႆႈၵူႈမဵဝ်းၶႃႈ။ လူဝ်ႇႁဝ်းမီးမိုဝ်းထိုဝ်ၶႅမ်ႉၶႅမ်ႉၶိူင်ႈၼိုင်ႈ ပိူၼ်ႈႁွင်ႉဝႃႈမိုဝ်းထိုဝ်ၼႆႉ ၽူင်းဢႃႈ မီးၽူင်းလီလီဢၼ်ၼိုင်ႈၼႃႇ ၵႂႃႇၸွမ်းၵၼ်ၵႂႃႇႁဵတ်း ႁဵတ်းပႃသူမ်ႈမႃးၶၢႆ ႁဵတ်းသင်ၵေႃႈလႆႈ ဢၼ်သူၸဝ်ႈမီးၼမ်ႉၵတ်ႉႁႂ်ႈလႆႈႁဵတ်းပဵၼ်ၼႃႇ။ ၵူၺ်းၵႃႈသူၸဝ်ႈလူဝ်ႇႁဵတ်း ထီႉၼိုင်ႈၼႆႉ ႁႂ်ႈမၼ်းလွတ်ႈၽေး ယႃႇပေသႂ်ႇသင်ၼႃႇ ယႃႇပေသႂ်ႇ ဢၼ်တီႈပဵၼ်ၽေးတေႃႇၵူၼ်းၼႆႉ ယႃႇပေသႂ်ႇလႃးလႃး။ ပေႃးႁဵတ်း ပေႃးပိူၼ်ႈၵႂႃႇၵိၼ်ႁႂ်ႈပဵၼ်ၽေးပိူၼ်ႈၼႆႉ ပိူၼ်ႈဢဝ်ဢယေးၼႃႇ။ လူဝ်ႇလႆႈဝူၼ်ႉဝႃႈ ပေႃးႁဵတ်း ပေႃးၵိၼ်ယဝ်ႉမီးၽွၼ်းလီ ပေႃးၵိၼ်ယဝ်ႉပၢႆးယူႇလီ ၶႅမ်ႉၼႃႇ။ မိူၼ်ၸိူင်ႉထူဝ်ႇၼဝ်ႈတႆးႁဝ်းၼႆႉ ထူဝ်ႇၼဝ်ႈၼႆႉ ပိူၼ်ႈသႂ်ႇႁၢင်ႈလူး၊ ထူဝ်ႇၼဝ်ႈၼႆႉ ပိူၼ်ႈၽုၵ်ႇ ယဝ်ႉၵေႃႈပၢတ်ႇ ယဝ်ႉၵေႃႈတၢၵ်ႇႁႅင်ႈ ယဝ်ႉၵေႃႈပေႃႉပဵၼ်သၢၼ် ယဝ်ႉၵေႃႈဢဝ်မႃးလၢင်ႉ ႁႂ်ႈၵေႃႈတူမ်ႈ တူမ်ႈသုၵ်းၵေႃႈမွင် ပေႃး ပေႃးမွင်ဢဝ် ပေႃးသၢဝ်း ႁႂ်ႈၶိုၼ်းတမ် ပေႃးတမ်ဢဝ် ၶိုၼ်းႁဵတ်းၶႅပ်း ၶိုၼ်းတၢၵ်ႇလႅတ်ႇ ႁဵတ်းၼႆၵၼ်ၼႃႇ။ ထူဝ်ႇၼဝ်ႈၼႆႉ မၼ်းဢမ်ႇလေႃးသင်ႁႂ်ႈမဵဝ်းဢႃႈ။ ထူဝ်ႇၼဝ်ႈၼႆႉ မၼ်းလီၼႃႇ။ ၵိၼ်ထူဝ်ႇၼဝ်ႈၼႆႉ ၵိၼ်ၵႂႃႇၵေႃႈလႆႈ ဢမ်ႇပဵၼ်ၽေး။ ၵိၼ်ထူဝ်ႇၼဝ်ႈၼႆႉ ၵိၼ်ၼိုင်ႈ ၵိၼ်ၼမ်ၼိုင်ႈ မီးၽွၼ်းလီၼႃႇ။ တမ်ပဵၼ်ထူဝ်ႇၼဝ်ႈၽွင်ၵေႃႈလႆႈ ထူဝ်ႇၼဝ်ႈဢွင်ႇၵေႃႈလႆႈ ထူဝ်ႇၼဝ်ႈၼွၵ်း ထူဝ်ႇၼဝ်ႈၶႅပ်း ထူဝ်ႇၼဝ်ႈၶိင် ထူဝ်ႇၼဝ်ႈၸီႇ လႆႈမူတ်း ၼၼ်ႉၼႃႇ။ ႁဝ်းၵေႃႈမီးပိင်ႇၺႃႇၶႅမ်ႉၶႅမ်ႉ လုၵ်ႈပီႈၼွင်ႉတႆးႁဝ်း ၵူၼ်းမိူင်းတႆးႁဝ်း ႁဝ်းလူဝ်ႇၸႂ်ႉဢွၵ်းဢေႃ ၸႂ်ႉပိင်ႇၺႃႇဝူၼ်ႉၼႆႉ ႁဵတ်းဢွၵ်ႇမႃး ယဝ်ႉၵေႃႈ သူင်ႇၶၢႆမိူင်းထႆး။ မိူဝ်ႈလဵဝ်ၼႆႉ မိူင်းတႆးလႄႈမိူင်းထႆးၵေႃႈ ၵႂႃႇမႃးၵၼ် ဢၼ်ၼမ်ၼႃႇ ပိူၼ်ႈဢဝ်တၢင်းၵိၼ်မိူင်းတႆးမႃးၶၢႆ။ မိူဝ်ႈလဵဝ် ပိူၼ်ႈႁွင်ႉဝႃႈသင် ၶဝ်ႈသွႆးလၢႆးၶႃႈၼႆ ၵူၼ်းလၢႆးၶႃႈ ၵူၼ်းလၢႆးၶႃႈႁဵတ်းမႃးၼႃႇ။ ပိူၼ်ႈထၢႆႇတီႈလၢႆးၶႃႈၼၼ်ႉ ထၢႆႇဝီႇတီႇဢူဝ်ႇႁေ ဢၼ်ၼႆႉဢႃႈ ႁူင်းႁဵတ်းမၼ်း ဢၼ်ၼႆႉတီႈႁဵတ်းမၼ်း ႁဵတ်းမႃးလၢႆးၶႃႈၼႆၼႆႉ ၶဝ်ႈသွႆးလၢႆးၶႃႈ မၼ်းမႃးထိုင် ၶၢႆထိုင်မိူင်းၼႆႉ ၶၢႆထိုင်မိူင်းထႆးၼႃႇ။ ႁဝ်းၶႃႈၵေႃႈ ၶွင်သိုဝ်ႉၵိၼ်ယူႇ ၶဝ်ႈသွႆးလၢႆးၶႃႈ။ မိူဝ်ႈၼႆႉ ၶႃႈၵေႃႈဝူၼ်ႉဝႃႈ ပႃသူမ်ႈမိူင်းသူႈ ဢၼ်ထွမ်ႇၵႂၢမ်းၸၢႆးမူးဝႃႈ ပႃသူမ်ႈဝၢၼ်ၼႃႇ ပႃသူမ်ႈမိူင်းသူႈၼႃႇ ႁဵတ်းႁႂ်ႈၶၢႆ ပေႃးဝႃႈ ၼမ်ႉဢၼ်ပဵၼ် ၼႂ်းၵႄႈလွႆမိူင်းႁဝ်းၼၼ်ႉ ပဵၼ်ၼမ်ႉထမ်ႇမၸၢတ်ႈ မၼ်းဢမ်ႇမီးၽေးသင် မၼ်းဢမ်ႇမီးၽေးသင်ၼႃႇ ၵိၼ်ယဝ်ႉၵေႃႈလီ ၵႂႃႇတီႉပႃမႃး ႁဵတ်းပႃသူမ်ႈၶၢႆၼႃႇ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ မီးပီႈၼွင်ႉမႃး ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ဢၢၼ်ႇတူၺ်း ထွမ်ႇတူၺ်း ႁႅင်းထၢတ်ႈတူဝ်ၼပ်ႉ ယဝ်ႉၵေႃႈ ၸႂ်ႉၼႂ်းမၢႆၽူင်း ႁႂ်ႈမီးငိုၼ်းၼမ်ၼမ်။ ၶႃႈတေၶိုၼ်းလၢတ်ႈထႅင်ႈၵမ်းဝႃႈ ၸႂ်ႉတူဝ်ၼပ်ႉ ႁဵတ်းၵၢၼ်သင်ၵေႃႈ လီၵူႈမဵဝ်းၼႆႉ 365 ၼႃႇ။ 365 365 ဢမ်ႇၼၼ်ၵေႃႈ 36599 7895499 9699 ၶႃႈ ပၼ်သူၸဝ်ႈ ဢၼ်ၼႆႉ သၢမ်တွႆႇၼႆႉ ၵႂႃႇသိုဝ်ႉႁႂ်ႈလႆႈဢႃႈ။ ပေႃးသူၸဝ်ႈသိုဝ်ႉလႆႈၸိူင်ႉၼႆ ၸႂ်ႉလႆႈ ဢလူဝ်း ငိုၼ်းၼႆႉ တဵမ်ထူင်တႃႇသေႇ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇ ၵေႃႉၵူႈၵေႃႉၵူၼ်း။ ယွၼ်းႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ်ၼမ်ၼမ်ၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ၵူႈၵေႃႉၵူႈၵူၼ်းသေၵမ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။